ၼႂ်းမိူင်းပေႃးဝႃႈ ပဵၼ်လႆႈလွင်ႈသိုၵ်းလွင်ႈသိူဝ် တၢင်းၼိူဝ်တၢင်းၸၢၼ်း တၢင်းတူၵ်းတၢင်းဢွၵ်ႇ လွင်ႈႁွၵ်ႇလွင်ႈၵွင်ႈ တႃႇတေမီးလွင်ႈၼၼ်ႉ တႃႇတေမီးလွင်ႈၼႆႉ သမ်ႉပေႃးယဵၼ်သီႇသီႇ သမ်ႉပေႃးယဵၼ်ယဵတ်ႇယဵတ်ႇ ဢမ်ႇလိူဝ်ႁဵတ်းၶဵတ်ႇတၢင်းဝၢင်းၵျေႃႇဢႃႈ။ မိူဝ်ႈၼၼ်ႉၼႃႇ ပေႃးၶၢဝ်းၽူၼ်တေလူမ်ႇလူမ်ႇမႃးယဝ်ႉ ၶဵတ်ႇၼႆႉ ၵျေႃႇၵျေႃႇၼႆႉၵေႃႈ ထွမ်ႇတူၺ်းလူး ပဵၼ်ၸႃႉတူၺ်းလူး တင်းမီးၼႂ်းလိၼ် မီးတိၼ်မီးမိုဝ်း တင်းမီးႁၢင်မီးၶူၼ် ၸိူင်ႉပိူၼ်ႈ ပေႃးၽူၼ်ၸမ်မႃးယဝ်ႉၼႆ ၶဵတ်ႇပွင်ႇယၵ်ႉတူၺ်းၶဵတ်ႇၼႆႉ ၵျေႃႇတႄႉၵျေႃႇဝႃႈလူင် ၼႂ်းမိူင်းပႃႇၽဝပီႇၼႆႉ ပႃႇၽဝပီႇ ထႃႇၼီႇမိဝ်ႇမႃႉ ၼႃႇၵရမယၢမ်းၼၼ်ႉ မၼ်းၵျေႃႇလိူဝ်ပိူၼ်ႈသိုဝ်ႈတီႈဢႃႈ။ ၸင်ႇဝႃႈ မိူင်းၼႆႉ လွင်ႈသိုၵ်းလွင်ႈသိူဝ်ၼႆႉ တၢင်းၼိူဝ်တၢင်းၸၢၼ်း သမ်ႉပေႃးယဵၼ်ယဵတ်ႇယဵတ်ႇ လိူဝ်ၶဵတ်ႇတၢင်းၵျေႃႇ ၶဵတ်ႇပူၼ်ႉၼႆႉ တၢမ်ယွတ်ႇတူၺ်းၶဵတ်ႇမႄႈ ယူႇၼႂ်းၵႄႈလိၼ်တႅၵ်ႇၶၢပ်ႇၵၼ်ႁေလႄႈ တေဝႃႈယူႇယၢပ်ႇႁိုဝ် ပဵၼ်ၼႂ်းလိၼ် တူဝ်တၢင်းဝႃႈဝၼ်းၵျႃႉ ပေႃးဝႃႈ ဝႃႇတၶဝ်မီးမႃးၼႆ ၶဵတ်ႇတူဝ်ၼၼ်ႉၼႃႇ ယၵ်ႉတူၺ်းၶဵတ်ႇမႄႈသေဝႃႈ ၵွတ်ႇ ၵွတ်ႇ ၵွတ်ႇ။ ၵမ်းၼႆႉ ၶဵတ်ႇမႄႈသမ်ႉ ပႆႇၶႂ်ႈၽွမ်ႉဝႃႈသင်ၼႆ ဢမ်ႇၵွတ်ႇ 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 ၶဝ်ဝႃႈ ဢမ်ႇၵွတ်ႇ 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 ၼႆၵၢင်ၶဵတ်ႇမႄႈၼႃႇ ဢၼ်ဝႃႈ ဢမ်ႇၵွတ်ႇ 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 ၼၼ်ႉလႄႈ ၶဵတ်ႇပေႃႈတႄႉဝႃႈ ၵွတ်ႇ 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 ၼႆၵမ်းလဵဝ်။ ၶဵတ်ႇမႄႈ ဢမ်ႇၶႂ်ႈၽွမ်ႉမၼ်း ဢမ်ႇၵွတ်ႇ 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 ဢေႃႈ ဝၢၼ်ႈႁိူင်းမိူင်းသၢၼ်ဢဝ်ၼႆႉ တူၵ်းႁွင်ႈၶဵတ်ႇယင်းထၢမ်ၵွတ်ႇၵၼ် ၽႂ်မႃးႁူႉမႃးႁၼ် မၼ်းတေမိုတ်ႈမိူင်းၼႆႉ ဝႆႉဢဝ်ဝၢၼ်ႈၵေႃႈႁိူင်း မိူင်းၵေႃႈၵျႃႉ ၵႃႉၵေႃႈငၢႆႈ ၶၢႆၵေႃႈၶၢတ်ႇ ဢူႈ ၵၢတ်ႇၵေႃႈဢမ်ႇဝၢႆး တေမီးၸဵမ်ၸၢႆး ဢွၼ်ၵၼ်ပျေႃႇ ဢွၼ်ၵၼ်မူၼ်ႈ မိူင်းပိူၼ်ႈလူႇတူၼ်ႈ မိူင်းပိူၼ်ႈႁႆႇၵွင်ႁႆႇမွင်းၼႆႉ မိူင်းပိူၼ်ႈႁဵတ်းဝႆႉႁဵတ်းလၢမ်းၼႆႉ ၵူၼ်းၵျၢမ်းၵေႃႈမီး ဝူဝ်းၵျၢမ်းၵေႃႈမီး ၵႂၢႆးၵျၢမ်းၵေႃႈမီး ဢၼ်ၵျၢမ်းၼႆႉ မီးယႃႈလႅင်ဝႆႉ ယႃႈလႅင်တိုၵ်ႉမီးတီႈမိူဝ်ႈလႂ်ၵႂႃႇလႄႈ ယႃႈလႅင်ၵျၢမ်းတိုၵ်ႉမီးတီႈမိူဝ်ႈလႂ်ၼၼ်ႉလႄႈ ယႃႈလႅင်ၵျၢမ်းၶွင်ပိူၼ်ႈၵျိူၵ်ႈၼႃႇ ယႃႈလႅင်ၵျၢမ်းမီးႁၢင်ႈလူၼ်ႉပိူၼ်ႈၵျိူၵ်ႈၼၼ်ႉ တွင်းဝႃႈ မိူဝ်ႈၵူႈပွၵ်ႈၼႆႉ ဝၢၼ်ႈဢမ်ႇႁၢမ်း မိူင်းဢမ်ႇႁၢမ်း ႁိူၼ်းဢမ်ႇႁၢမ်း မၼ်းၵျႃႉၼႃႇ ၵမ်းမၼ်းၵျႃႉၼႃႇလႄႈၵေႃႈ ႁဝ်းမၼ်းၵျႃႉၼႃႇ ယဝ်ႉ ၵမ်းၼႆႉ ယင်းမီးဝၢၼ်ႈၼိုင်ႈဝႃႈ ဝၢၼ်ႈႁၢင်ႈလႄႈၼႆႉ ဝၢၼ်ႈပဵတ်ႉၸၼ်ႇတလဵတ်ႈ ဝၢၼ်ႈဢၼ်ၼႆႉၵုင်ႇယႃႇ ဝၢၼ်ႈၶဝ်မီးၸီႇႁွင်ႇဝၼ်းတူၵ်းဝဵင်း ၵမ်းၼႆႉ လင်ႁိူၼ်းသမ်ႉမီးၵႃႈႁိုဝ်လႄႈၼႆ လင်ႁိူၼ်းၵေႃႈသမ်ႉမီးယူႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈလင် ၶဝ်ၼႆႉ ယူႇလင်ၽင်ၼွင်ႉ ႁိူၼ်းၶဝ်ၵေႃႈ မၢင်ႁိူၼ်းမီးႁႃႈႁူၵ်းႁွင်ႈ မၢင်ႁိူၼ်းၵေႃႈမီးသွင်သၢမ်ႁွင်ႈ မၢင်ႁိူၼ်းၵေႃႈမီးႁွင်ႈဝႆႉ ဢွၼ်ၵၼ်ယူႇၵႂႃႇၵိၼ်ၵႂႃႇႁႂ်ႈၼႆၵမ်းၼႆႉ ယင်းမီးသွင်ၵေႃႉၽူဝ်မေးဝႃႈ ႁိူၼ်းၼၢင်းမီးတင်းတူၵ်းပိူၼ်ႈဢိတ်းဢိတ်း သွင်ၵေႃႉၽူဝ် ၶွင်သွင်ၵေႃႉၽူဝ်မေးၼႆႉ မီးၵေႃႈဢမ်ႇပေႃးမီး ၽၢၼ်ၵေႃႈဢမ်ႇပေႃးၽၢၼ် ၵိၼ်ၵေႃႈဢမ်ႇပေႃးၵိၼ်ဝၢၼ် ၵိၼ်ၵေႃႈဢမ်ႇပေႃးၵိၼ် ဢၼ်ၵျႃႉၼႃႉ ၶႃၼႆႉတႄႉ တၢင်းၵႃႉတၢင်းၶၢႆၵေႃႈ သမ်ႉပဵၼ်ၽိုၼ်း သမ်ႉပဵၼ်ၶႄႇ သမ်ႉပဵၼ်ပႅၵ်ႇ ၶႃၼႆႉ ၵႆႉႁဵတ်းၶႅၵ်ႇပိူၼ်ႈ ဢၼ်တႄႉ ပိူၼ်ႈႁဵတ်းၶႅၵ်ႇၶႃတႄႉ ဢမ်ႇပေႃးမီး ၵႆႉႁဵတ်းၶႅၵ်ႇပိူၼ်ႈၼႆႉၵေႃႈ ၶႃၼႆႉတႄႉ ဢၼ်ပိူၼ်ႈႁဵတ်းၶႅၵ်ႇၶႃတႄႉ ဢမ်ႇပေႃးသူမီး ၽႂ်ၽႂ်ၵီႈၵေႃႈလႆႈ ႁႃၵိၼ်တီႈပီႈၼွင်ႉ တႃႇတေလဵင်ႉတွင်ႉသွင်ၶႃၼႆႉတႄႉ ဝႅၵ်ႇၶႄႇဝႅၵ်ႇၽိုၼ်းလၢႆလၢႆယဝ်ႉ ဢၼ်ၼႆႉ လဵင်ႉတွင်ႉလဵင်ႉမဵင်ႇၶႃ ၶႃၽူဝ်မေး ပေႃးႁဵတ်းၼႆသေ ၵမ်းၼႆႉ ယူႇၵႂႃႇၵိၼ်ၵႂႃႇ ၵမ်းၼႆႉ ထိုင်မႃးတႃႇ မိူဝ်ႈၼိုင်ႈ ဢၼ်ပဵၼ်မေးမၼ်းၼၼ်ႉ ၸင်ႇလႆႈၸပ်းတွင်ႉပႃးတူဝ်ယဝ်ႉ ၵမ်းၼႆႉ ဢမ်ႇႁိုင်ဢမ်ႇၼၢၼ်း မေးမၼ်းၼၼ်ႉ ဢဝ်ပဵၼ်မႄႈမၢၼ်းၵႂႃႇ ဢဝ်ပဵၼ်မႄႈမၢၼ်းသေ ဢၶၢၼ်းမိုဝ်ႉၵေႃႈတၼ်း ဝၼ်းၵေႃႈၸႂ်ႈမႃးယဝ်ႉ ဝၼ်းၼမ်ငဝ်ႈ ဝၼ်းၼမ်ၶုၼ်မႃး ၵမ်းၼႆႉၼႃႇ ပီၵေႃႈဢမ်ႇၶုၼ် ဢၼ်လႂ်ၵေႃႈ မၼ်းၵျႃႉၵမ်းၼႆႉ ၼၢႆးတုၵ်ႉၵတႃႇၼၼ်ႉ ၸင်ႇၽႃးပရိသၼ်ႇထေႇလုၵ်ႈယိင်းမၼ်း မၼ်းၵိူတ်ႇမႃးလႄႈ ၵမ်းၼႆႉ ဝၼ်းၽႃးပရိသၼ်ႇထေႇလုၵ်ႈယိင်း ၵိူတ်ႇပူၼ်ႉတွင်ႉပူၼ်ႉသႆႈ လႆႈႁၼ်လုၵ်ႈယိင်းမၼ်း ၶၢဝ်ၶၢဝ်ၶျေႃးၶျေႃးၼႃႇ ၵမ်းၼႆႉ ႁၢင်ႈၵေႃႈႁၢင်ႈလီ လပ်ႉပႃႉတင်ႈတႄႇ ၸၢင်ႈၵဵဝ်ႇမူတ်းသႂ်ၵိူတ်ႇမႃး မိူဝ်ႈၽွင်းၶိင်ႇၵၢင်ၼႂ် ၵမ်းၼႆႉ ၸဵၼ်ႇၸႃႇၵႂႃႇ ၸဵၼ်ႇၸႃႇမႃး ၵမ်းၼႆႉ ဢေႃႈ လုၵ်ႈယိင်းၶုၼ်ႁေႃၶမ်း ပွင်ႁၢင်ႈလီ လပ်ႉပႃႉတင်ႈတႄႇမႃးၼႆႉ ပိူၼ်ႈတၢင်ႇၸိုဝ်ႈဝႃႈ ၼၢင်းပႃႇၽဝတီႇ ၼႆ ၽူဝ်မၼ်းဝူၼ်ႉလႆႈၸိူင်ႉၼႆ ၵမ်းၼႆႉ မၼ်းၸင်ႇၶိုၼ်းလၢတ်ႈၼႄမေးဝႃႈ ၼၢႆးလွႆ ၵဝ်ၵေႃႈဝူၼ်ႉပႆဝူၼ်ႉမႃး ယၢဝ်းမႃး ဢၼ်ၵဝ်တေတၢင်ႇမၼ်းၸိုဝ်ႈလုၵ်ႈယိင်းႁႃးၼႆႉ တၢင်ႇလႆႈဝႃႈႁိုဝ်လႃႇသူ ၵူၺ်းၵႃႈသူယႃႇပေႁွင်ႉဝႆးၼႃႇ သူႁွင်ႉႁၢင်ႈထိူင်းထိူင်း ဢဝ်မဵဝ်းလုၵ်ႈၵူၼ်းမိူင်းၼႆႉတႄႉ ယႃႇပေႁွင်ႉၶိူဝ်းၸဝ်ႈၶိူဝ်းၶုၼ် ယႃႇပေႁွင်ႉလုၵ်ႈၸဝ်ႈလုၵ်ႈၶုၼ် လုၵ်ႈႁႃးၼႆႉတႄႉ မၼ်းမီးမုၼ်မီးၵၢမ်ႇတႄႉ ၵေႃႈႁၢမ်ႈဝႃႈၵေႃႈ မီးၵေႃႈႁၢမ်ႈဝႃႈ ၵွပ်ႈပိူဝ်ႈႁၢင်ႈလီဢႃႈ ၼႆႉႁႃးတၢင်ႇၸိုဝ်ႈႁၢင်ႈလီဢႃႈ ဝႃႈၼၢင်းပႃႇၽဝတီႇ ဝႃႈၼႆယဝ်ႉၵႂႃႇ ၵွပ်ႈပိူဝ်ႈႁဝ်းၼႆႉ ၶိူဝ်းၵူၼ်းၽၢၼ် ၶိူဝ်းၵိၼ်ၵၢၼ်ၼႆႉ မၼ်းၵေႃႈ မိူဝ်းၼႃႈမႃး ၸိူဝ်းၵၢင်ဢဝ် ပႃႇၽဝတီႇ လူင်းၵႂႃႇၼႆၵႂႃႇ ၼေႃႈ ဝႃႈမိူဝ်ႈ ယႃႇပေဝႃႈဝႆး ပေႃးဝႃႈဝႆး ၼၢင်းပႃႇၽဝတီႇတႄႉတႄႉ ပဵၼ်လုၵ်ႈယိင်းၶုၼ်ၵႂႃႇၵမ်းလဵဝ်ယဝ်ႉ။ ၼႆႉတႄႉ မၼ်းၸႂ်ႈလုၵ်ႈယိင်းၶုၼ် ပဵၼ်လုၵ်ႈယိင်းႁႃးၵူၺ်း လႄႈဝႃႈ ၼၢင်းပႃႇၽဝတီႇ ဝႃႈၼႆၵႂႃႇ ၼၢႆးလွႆဢိူၺ်း။ မၼ်းဢဝ်ပႃႇ ၸဵဝ်းယႂ်ႇတႄႉႁေ ၸဵဝ်းယႂ်ႇၸဵဝ်းသုင်မႃးတႄႉ ၸဵဝ်းယႂ်ႇမႃးၵႃႈသုင်မႃး ၵူၼ်းၼႃႈဝၢၼ်ႈၼႃႈၼႃး ပေႃးဝႃႈ လုၵ်ႈၶိင်းတုၵ်ႉၵတႃႇၵၼ်ၼႃႇ ၵူၼ်းၸႃႉ တုၵ်ႉၵတႃႇၵၼ်လဝ်ႈလဝ်ႈဢေႈ။ ၶဝ်ၵေႃႈဝႃႈၼႆ ၵမ်းၼႆႉ ယႃႇမႃးသၢၵ်ႈ 2 ၶူပ်ႇ 3 ပီ သမ်ႉယူႇလီၵိၼ်ဝၢၼ်ၼေႃႈ။ ၵမ်းၼႆႉ ၵိၼ်ၶဝ်ႈၸၢၼ်ၵေႃႈဝႃႈၸႃႉ ၵိၼ်ၶဝ်ႈမဵတ်ႉၵေႃႈဝႃႈၸႃႉၼေႃႈ။ 4 ၶူပ်ႇ 5 ပီ ၶႅၼ်းယူႇလီၶျၢမ်းသႃႇ ၵမ်းၼႆႉ ၵိၼ်ၶဝ်ႈတႃႇလႂ် ၶဝ်ပေႃးတၼ်းပိုၼ်ႉတွၼ်ႈလုၵ်ႈတွၼ်ႈလဝ်ႈလႄႈ လွင်ႈငဝ်လွင်ႈသုင်တိုၼ်းမီးလႃးလႃး ၵမ်းၼႆႉ ဢၼ်ၼၼ်ႉ ပုမ်ပႄႇၶီႈႁူဝ်ၶႆႈတိုၼ်းမီး ၵမ်းၼႆႉ တေႃႇမႃး ပီႈၵေႃႈပီႈၶူင်းၵေႃႈ မီးထဵင်ထဵင် သဵင်လၢၼ်ၵေႃႈလီၼႆႉ လႆႈသဵင်ဝၼ်းၼူၵ်ႉဢဵင်းၼူၵ်ႉၶဵဝ် သဵင်ဝၼ်းၼူၵ်ႉဢဵင်း ထွမ်ႇသမ်ႉဝႃႈ ဢိမ်ႇသဵင်ဢႆႈပွၵ်ႈ သဵင်ဝၼ်းၼူၵ်ႉၶဵဝ် သဵင်ဝၼ်းပေႃးၼဵဝ်ၼွၵ်းၼွၵ်း လၢတ်ႈတေႃႇၵေႃႉၽူႈၶႂ်ႈၽႅဝ်ပႅဝ်ၶႅၼ်ႇၼႃႇ ဢၼ်ၼႆႉႁၢင်ႈလီၼႃႇလူး ႁၢင်ႈလီၼႃႇ။ ၽႂ်ၵႂႃႇႁၼ်မၼ်းလႄႈဝႃႈ မၼ်းလဝ်ႈတိုၼ်းမီး ၽႂ်ၵေႃႈလႆႈႁၼ်လႄႈ ဢၢမ်းတိုၼ်းမီး ၽႂ်ၵမ်းၼႆႉ ယႂ်ႇမႃးၵႃႈသူမႃး 5 ၶူပ်ႇ 6 ပီ 7 ၶူပ်ႇ 8 ပီ ႁၢင်ႈလီ သီႇၶႅတ်ႇ တူႈတိုၵ်ႉတွႆႇၼွႆႉ ႁူဝ်ၸႃႉမီးယွႆႈၶွင် ဢလူဝ်း ၵႂႃႇတၢင်းလႂ်သမ်ႉပေႃးတွႆႇမိုဝ်းမႄႈ ၵႂႃႇတၢင်းလႂ်သမ်ႉပေႃးတွႆႇမိုဝ်းပေႃႈ လွၵ်ႇၶဝ်ႈၵၢတ်ႇၶဝ်ႈပွႆး တွင်ႇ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  လွင်ႈၵႂႃႇတီႈတီႈ ၵမ်းၼႆႉ ၵႂႃႇၵႃႈဢသၢၵ်ႈ 9 ၶူပ်ႇ 10 ပီမႃး ပေႃး 11 12 ၼႃႈၶွင်မႃး သွင်ႁွင်မႃးလႄႈ ၶွင်တိုၼ်းပဵၼ် ယႃႇႁႂ်ႈပဵၼ်သၢဝ်ၼႃႈၶၢဝ်မႃး ၸွတ်ႇၶႅၼ်းထူၼ်ႈဢဝ်ၵမ်းၼႆႉ ဢသၢၵ်ႈမႃးလႆႈမႃး 13 မႃးၼႆႉၵေႃႈ ပိူၼ်ႈဝႃႈထၢမ်ႁႃသေသေ ၵမ်းၼႆႉ ဢလူဝ်း ၼၢင်းပႃးၽဝတီႇလုၵ်ႈယိင်း ၶိင်းတုၵ်ႉၵတႃႇ ပွင်ယႂ်ႇမႃးတႄႉ ထူၼ်ႈဢၼ်ၼၼ်ႉတႄႉ ထူၼ်ႈဢႃႈ ဢႃႇမႃႇ ဢႃႇမႃႇ ဢီႈၵေႃႈယဝ်ႉၼႃႇ ႁိူၼ်းပိူၼ်ႈပေႃးႁၢမ်းၵႂႃႇဢိတ်းၼၼ်ႉ မၼ်းငၢႆႈငၢႆႈ မၼ်းငၢႆႈငၢႆႈ တီႈမၼ်းၼႆႉမႃး ဢသၢၵ်ႈ 14 ၶႂ်ႈပဵၼ်သူၺ်ႇပီႇၵၢဝ်းၵႅဝ်ႈမႃးဢဝ်ၵမ်းၼႆႉ ၼႆႉၵေႃႈ တိုၵ်ႉၼွၼ်းလႅဝ်းယူႇၼင်ႇၵဝ်ႇ ဢသၢၵ်ႈ 15 တူၵ်း 16 ထိုင်မႃး ဝၼ်းၼႆႉ ၶွင်ၶႅၼ်းလဝ်ႈဢဝ်ၵမ်းၼႆႉ ႁႃးလူဝ်း ပိူၼ်ႈမဝ်းႁႃမၼ်းၵေႃႈ မၼ်းတႆႇမဝ်းႁႃပိူၼ်ႈမီးၵမ်းၼႆႉ ၵႂႃႇလႂ်လႂ် ပိူၼ်ႈၶႅၼ်းမၼ်းမီး ၵႂႃႇပွႆးလႂ် ပိူၼ်ႈၸီႉၸီႉၸွႆႈၸွႆႈမၼ်းမီး ပွၵ်ႈၵႂႃႇၵႃႈၼႂ်း ပိူၼ်ႈယူႇၵႃႈၼွၵ်ႈ ႁႂ်ႈငွၵ်ႈတူၺ်း ႁဵတ်းၼႆလူၼ်ႉလူၼ်ႉဢဝ်ၼႆႉ ဢလူဝ်း ႁဵတ်းၼႆသေသေ ႁဵတ်းၼႆ ဢသၢၵ်ႈၵေႃႈဢမ်ႇၵႄႇ 16 ပီ 17 ပီ လွင်ႈတၢင်းႁၢင်ႈလီၼႆႉ သုတ်းပၵ်းဢႃႈ ၵမ်းၼႆႉ ၵူၼ်းလၵ်ႉလွမ်တူၺ်း ပေႃးၶႂ်ႈငိူဝ်ႈၵဝ်လႄႈ ၵမ်းၶႂ်ႈယွမ်းသိုဝ်ႈတၼ်းတႃၼွင်ႉၼႃႇ ပေႃးလွင်ႈႁၼ်မိူင်းၵူၼ်းမိူင်းၵၢင်ဢၼ်တႄႉ ဢလူဝ်း ထူၼ်ႈၼေႃႈ မၢၵ်ႇၶဝ်ယုမ်ႉၶိတ်းၶိတ်းၶိတ်းၶၢင် ၸဝ်ႈဝႃႈမႃးၼႃႇ ဢႄႇၼႆႉ ငၢႆႈငၢႆႈလူး ယုမ်ႉတေႃႇပေႃႈမႄႈ ဝႃႈၶႂ်ႈလိုမ်းပႅတ်ႈမေးတၢႆ မၢင်ႁၢင်ႈငၢႆႈဢႃႈလူး ၸဝ်ႈလၢႆၵေႃႈဝႃႈ ႁႃး လဝ်ႈတႄႉ လဝ်ႈဝႃႈ တူၺ်းၼႃႈမၼ်းၵေႃႈ ထုၵ်ႇၸႂ် တူၺ်းၵမ်းလႂ်ၵေႃႈ ပႅၼ်ႇဝႅၼ်ႇလီႁႃႉ တူဝ် မဵၼ်ႈဢၢင်ႈၵိၼ်မၢၵ်ႇပၵ်း ပေႃးလိုမ်းမၼ်းၼႃႇ ပေႃးလႆႈႁၼ်မၼ်းၼႃႇ ဢူဝ်း တႃႇၼႆႉလူင် ၼႆႉႁၢင်ႈလီၶႄႇၶႃႈလူင် ၵႂႃႇတၢင်းလႂ်လႄႈ ပိူၼ်ႈၸူမ်းတိုၼ်းမီး ၵမ်းဢသၢၵ်ႈလႆႈ 20 မႃးယဝ်ႉလႄႈ ပႆႇဢဝ်ၸဝ်ႈၽူဝ် ၼၢင်းတိုၵ်ႉပဵၼ်သၢဝ်သူၺ်ႇပီႇၸႅတ်ႈၸႅတ်ႈလူးၼႃႇ။ ယဝ်ႉ ဢသၢၵ်ႈလႆႈမႃး 22 ၼၢင်းၶေႃႈၶွင်မႃးသွင်ႁွင်ႈ တဵင်ႈတဵင်ႈ ဢသၢၵ်ႈလႆႈ 23 ပိူၼ်ႈဢဝ်ၶႂ်ႈထၢမ် မၼ်းသမ်ႉၵဝ်းပိူၼ်ႈ မၼ်းသမ်ႉဢုပ်ႇပိူၼ်ႈ ၵူၺ်းၵႃႈ ဢထၢင်ႇမၼ်းသမ်ႉၵႂႃႇလၢႆးႁၼ်မၼ်းတီႈၼၼ်ႉဢေႈ။ ဢထၢင်ႇမိူၼ်ပိူၼ်ႈ ဢထၢင်ႇမိူၼ်ႁိုဝ်လႄႈၼႆ တႃႇတေႁဵတ်းၸဝ်ႈႁဵတ်းၽူဝ် တႃႇတေယူႇလူၺ်ႈၵိၼ်လူၺ်ႈၼွၼ်းလူၺ်ႈၼႆတႄႉ ၶႂ်ႈလႆႈၽႂ်ၼႆ ၶႂ်ႈလႆႈၵူၼ်းမဵဝ်းၸိူင်ႉႁိုဝ်ၼၼ်ႉၼႆ ပုင်ႇၵူၼ်းၶႂ်ႈလႆႈၸိူင်ႉႁိုဝ်ၼႆ မၼ်းၶႂ်ႈလိူၵ်ႈၵူၼ်းၼႂ်းၸႂ်မၼ်းၵေႃႈ မၼ်းမွၵ်ႇၽႂ်ၵူၺ်းၵႃႈ ၵူၺ်းၵႃႈမွၵ်ႇၽႂ်သေတႃႉၵေႃႈ မုၼ်ၸၢင်းၸဝ်ႈတႄႉ တူဝ်တီႈႁူႉဢိတ်းၵေႃႈ ဝႃႈ မၼ်းၶႂ်ႈလႆႈၽႂ်ၼႆ ဢမ်ႇၸႂ်ႈဝႃႈ မၼ်းတေၶႂ်ႈလုၵ်ႈထမ်းလုင်းထမ်းသႂ် လုၵ်ႈထမ်းႁိူင်း ဢမ်ႇၸႂ်ႈ၊ မၼ်းၶႂ်ႈလႆႈလုၵ်ႈၽႂ်ဢေႃႈ၊ ၶႂ်ႈလႆႈၵူၼ်းဢၼ်မီးႁိူင်းသမ်ႉလဝ်းလဝ်း ၼႆဝႃႈ။ ၵူၼ်းၶႂ်ႈလႆႈလုၵ်ႈၵူၼ်းမီးႁိူင်းသမ်ႉလဝ်း ပေႃးဝႃႈမၼ်းလဝ်းတႄႉ ဢဝ် ပေႃးပဵၼ်လုၵ်ႈၵူၼ်းမီး၊ ပေႃးမၼ်းပဵၼ်လုၵ်ႈၵူၼ်းမီးၵေႃႈ ပေႃးဢမ်ႇလဝ်းဢမ်ႇဢဝ်၊ ပေႃးမၼ်းပဵၼ်လုၵ်ႈၵူၼ်းမီးၼၼ်ႉ လမ်ၵေႃႈတိုၼ်းဢဝ်၊ ပေႃးမၼ်းလဝ်းဝႃႈလဝ်း ယွၵ်ႇ ပေႃးပဵၼ်လုၵ်ႈၵူၼ်းၽၢၼ်ၵေႃႈ လဝ်းၵေႃႈဢမ်ႇဢဝ်ၵေႃႈ ပေႃးမၼ်းမီး လဝ်းတၢၼ်ႇလႂ်ၵေႃႈ သမ်ႉၶႂ်ႈလႆႈၼႆ ပေႃးဢမ်ႇမီးလူး ဝႃႈမႆႈဢႃႈ။ ပတ်ႉပတ်ႉ ဢသၢၵ်ႈလႆႈ 25 လူး ၽႂ်မႃးယၵ်ႉတူၺ်းၼႃႈ တိုၼ်းဝႃႈႁၢင်ႈလီဢႃႈ။ ဢေႃႈ တေပူၼ်ႉၶိင်ႇ တေပူၼ်ႉပၢၼ်ယဝ်ႉ ပိူၼ်ႈဝႃႈၼႆ ဝႃႈၼေႃႈ။ ၼၼ်ႉ တိုၼ်းဝႃႈ ဢဝ်ၶူဝ်လႃးလႃး ဢၼ်ႁဵတ်းသၢဝ်ၵဵင်ႇ တေၼႃႈႁိူၼ်းၼႃႈၵေႃႈဝႃႈ ၽႂ်ၵေႃႈတိုၼ်းဝႃႈၼႆ သေသေမႆႈ။ ဢသၢၵ်ႈလႆႈ 26 27 မႃးၵေႃႈ ပႆႇဢဝ်ၽႂ် ၵူၺ်းၵႃႈဝႃႈ တႃႇမၼ်းမႃးမႅၼ်ႈၸႂ်မၼ်းၼၼ်ႉၼႃႇ ၶႂ်ႈလႆႈလုၵ်ႈဢွၼ်ႇၵူၼ်းမီးဢၼ်ႁႄႉ သမ်ႉပႆလဝ်းဢၼ်ႁႄႉၼႆၼႃႇ။ ၵမ်းၼႆႉ မၢင်ၵေႃႉလဝ်းလၢႆလၢႆ သမ်ႉမီးလႄႈ မၢင်ၵေႃႉမီးလၢႆလၢႆၵေႃႈ သမ်ႉပေႃးလဝ်းႁႄႉၼႆ မၼ်းဢမ်ႇၶႂ်ႈလႆႈၼႆ ၵမ်းၼႆႉ ဢသၢၵ်ႈလႆႈမႃး 28 ယဵပ်ႇၶဝ်ႈ 29 ၸမ်ထိုင်မႃး ဢူႈၶဝ်ၵေႃႈထဝ်ႈၼေႃႈ မၼ်းမႃး ဢူႈၶဝ်ၵေႃႈ ၶူဝ်သၢၼ်းၼႃႇ ၶူတ်ႇလုတ်ႇယၢဝ်း 63 20 ၸမ်လႆႈမႃး ၵမ်းၼႆႉ လမ်တႄႉ ဢၼ်လႂ်ၵေႃႈ ဢိၼ်ၵမ်ႇ ႁႂ်ႈ လမ်တႄႉ ပႆတၢင်းၵေႃႈ မိူၼ်ၼင်ႇၵူႈပွၵ်ႈၵူႈၽဝ်ႇ ၶဝ်ႈလဝ်ႈၼႆႉၵေႃႈ မိူၼ်ၼင်ႇမိူင်းလူင် မိူဝ်ႈၵမ်းၼႆႉ ဝၢင်းလုၵ်ႈယိင်းမၼ်း ၼွင်ႉထဝ်ႈမႃး ထိုင်မႃးတႃႇၼႃႈ ပဵၼ်ၵၢင်ၼႂ် ပဵၼ်ၵၢင်ၶမ်ႈၵေႃႈဝႃႈ ထိုင်မႃးတႃႇပွၵ်ႈၵေႃႈဝႃႈၼႆလူး လႄႈ တေပဵၼ်ၵၢင်ၼႂ်ၵေႃႈ ဝၢင်းလုၵ်ႈယိင်းမၼ်းၼႃႇၵေႃႈမႆႈ ဢၢႆႈၼၢင်းဢေႃႈ။ ယင်းဢေႃႈ။ မဝ်ႇၽူဝ်ဢေႃႈ။ ဢူဝ်ႈ ယၢပ်ႇၸႂ်ၵဝ်ၼႃႇမႂ်း။ ၵမ်းမႃးၵႂႃႇႁႃၽိုၼ်းဝႃႈ ၵမ်းၵႂႃႇႁႃၶဝ်ႈ ၵမ်းၵႂႃႇႁႃၵူႈထုၼ်ႇၼဝ်ႈ ၵမ်းၵႂႃႇႁႃထုၵ်ႇလိၼ်ဝႃႈ ၵမ်းၵႂႃႇႁႃၼမ်ႉမၼ်းဝႃႈ ၵမ်းၼႃႇ တင်းဝၼ်းတင်းဝၼ်း လႆႈမႃး မၢင်ပွၵ်ႈဢေႇတၢႆ ဢမ်ႇပေႃးမႃး။ မၢင်ပွၵ်ႈမႃး လုၵ်ႉမႆႉၵၢၼ်းတဵင်ၶေႃး ဝႆႉတၢႆမႃး။ ၶဝ်မႃးႁူႉ မဝ်ႇၽူဝ်ၼႃႇ မဝ်ႇၽူဝ်ဢူႈ။ ဢသၢၵ်ႈမႃး ပေႃးလႆႈ 29 ၶဝ်ၵေႃႈ ထဝ်ႈမႃးလဵဝ် ၽူဝ်မႃးႁူႉ။ ပေႃးမႃးႁူႉၼၼ်ႉ တေပဵၼ်သၢဝ်ၵေႇလူင် မႃးၶီႈမွၵ်ႈမႃးယႃႈလီၼႆႉ မႃးႁူႉ မၼ်းလႆႈ ၼႆဝႃႈၼႆ။ လုၵ်ႈယိင်းမၼ်းၵေႃႈ ယုမ်ႉယုမ်ႉၼႆဝႃႈ ဢေႃႈ ပေႃႈဢိူၺ် ပေႃႈ ဝႃႈၼႆၼႃႇ။ တင်းပေႃႈလႄႈ ၽႃႈႁူမ်ႇမၼ်း တေဢမ်ႇလွတ်ႈၵၼ်လႆႈၶႃႈလႄႈ ပေႃႈႁဝ်းဝႃႈ။ ၵူၺ်းၵႃႈ ၶႃႈလုၵ်ႈႁဝ်းၶဝ်ၼႆႉ ပေႃးတေပဵၼ်လုၵ်ႈၵူၼ်းၽၢၼ် ႁၢင်ႈသမ်ႉငၢၼ်းၼႆယဝ်ႉ။ သမ်ႉတေၵႂႃႇယူႇၵႂႃႇသဝ်း ၵူၼ်းလဝ်းတၢၼ်ႇတၢၼ်ႇ ပေႃးဢမ်ႇမီးငိုၼ်းမီးၶမ်းၼႆ လုၵ်ႈယိင်းဢမ်ႇၶႂ်ႈလႆႈၶႃႈ လုၵ်ႈယိင်းဢမ်ႇၶႂ်ႈလႆႈပေႃႈဢိူၺ်း။ ၶႂ်ႈလႆႈၵူၼ်းႁၢင်ႈလီဢွၼ်ႇႁဵမ်ၵႃႈ ပၢႆပႃးမီးငိုၼ်းမီးၶမ်း မီးၵႅဝ်ႈမီးသႅင်ႁေ ပေႃးလုၵ်ႈယိင်းၵႂႃႇလႆႈႁူမ်ႈၶၢင်းၽႅင် ၸိူင်ႉၼၼ် တေလႆႈၼုင်ႈၶူဝ်းၵူႈၶူဝ်းၽေး ပေႃးလုၵ်ႈယိင်းပေႃႈၵႂႃႇလႆႈၸိူင်ႉၼၼ် တႄႉတီႈၼႆႉ ပေႃးဢမ်ႇမီးသင်ၶႂ်ႈဢဝ်။ ပေႃးလုၵ်ႈယိင်းပေႃႈထဝ်ႈၵႂႃႇလႆႈ ၵူၼ်းႁၢင်ႈမီးဢၼ်ၼႆႉ သမ်ႉလဝ်ႈယူႇသဝ်းလူၺ်ႈၵၼ်ႁေ ပိူၼ်ႈပၼ်ႁဝ်းတိုဝ်းငိုၼ်းတိုဝ်းၶမ်းၼႆႉ ပတ်ႉတင်းပီႇႁူလူင်ႁေ ႁိုဝ်ၼၼ်ႉ ၵႃးပၢႆပၢတ်ႇ ပတ်ႉတင်းဝႅၼ်ႁေ ဢလူဝ်ႇ သုပ်းသႂ်ႇပၢႆၶႅၼ်ႁဝ်းၼႆႉၵေႃႈ ဢမ်ႇၸၢင်ႈဝႃႈပေႃး မၼ်းလႆႈၵျႃႉၵႃႈႁိုဝ်မိူင်းၵူၼ်း ၼႃႈႁဝ်းၵေႃႈၼူၼ်း တႃႁဝ်းၵေႃႈသႂ် ၵႂႃႇတၢင်းလႂ် ပိူၼ်ႈတေဢၢမ်းပၢႆတိုဝ်းငိုၼ်းတိုဝ်းၶမ်း မီးၽူႈႁဝ်းလဝ်ႈလဝ်ႈႁေၶွင် ၵႂႃႇပွႆးပိူၼ်ႈပေႃး သၢႆတႃပိူၼ်ႈပေႃးဢမ်ႇၽၢတ်ႇ ၵႂႃႇၵၢတ်ႇၵေႃႈ သၢႆတႃပိူၼ်ႈပေႃးငွႆး ၼႆႉတေတူၺ်းမိူၼ်တင်းၽူႈႁဝ်း ၶဝ်ႈၵၢတ်ႇဢွၵ်ႇပွႆး ၶဝ်ႈပွႆးဢွၵ်ႇၵၢတ်ႇ ဢလူဝ်ႇ မၼ်းတေပျေႃႇပျေႃႇၸႂ်ၼႃႇပေႃး ပေႃးဢမ်ႇၸႂ်ႈၵူၼ်းလဝ်ႈလဝ်ႈ ႁဵတ်းႁႂ်ႈၵူၼ်းမီးမီးၼႆႉ လုၵ်ႈယိင်းဢမ်ႇဢဝ်ပေႃး ပေႃး လုၵ်ႈယိင်းဢမ်ႇဢဝ် လုၵ်ႈယိင်းဢမ်ႇဢဝ်ပေႃး ပေႃးမၼ်းပဵၼ်လုၵ်ႈၵူၼ်းမီး ပေႃးမၼ်းလမ် ပေႃးမၼ်းၼင်ႈၸမ်ႁဝ်းၼႆ ၵူဝ်ပိူၼ်ႈဝႃႈ ပေႃႈဢိူၺ်း ၵူဝ်ပိူၼ်ႈဝႃႈ ၵူဝ်ပိူၼ်ႈဝႃႈ ဢမ်ႇမႅၼ်ႈတီႈယူႇ ထၢၼ်ႇမီးတူဝ်ၽုၺ်ႇၽူင်းၵူၼ်းဝႃႈၼႆ မၼ်းမႅၼ်ႈပေႃး ပေႃး ပေႃးၵႂႃႇဢဝ်ၸိူင်ႉၼၼ် မၼ်းမႅၼ်ႈပေႃး ၶႂ်ႈၵူဝ်ပိူၼ်ႈဝႃႈ ၸိူင်ႉၼႆ ယူႇလႆႈလုၵ်ႈယိင်း ဢမ်ႇၶႂ်ႈလႆႈၵေႃႉႁူမ်ႈၵွင်း ၵူဝ်ပိူၼ်ႈမေႃ ၵူဝ်ပိူၼ်ႈမေႃတွင်းလုၵ်ႈၸပ်းတၢင်ႇ ပေႃးၶႅပ်ႇၶၢင်ႈလုၵ်ႈယိင်းတႄႉ ၶႂ်ႈလႆႈၵေႃႉလဝ်ႈလဝ်ႈ သမ်ႉပႆႇမီးမီး ပေႃးဢမ်ႇမီးတႄႉ လဝ်ႈၵေႃႈဢမ်ႇဢဝ်လႆႈ ပေႃးဝႃႈ ၵွင်းလဝ်ႈတႄႉ ဢမ်ႇမီးၵေႃႈ ၸုၼ်ႉၶႂ်ႈလႆႈၼၼ်ႉၼႃႇ ဢူဝ်ႈ ၶႂ်ႈႁူႉ ပေႃးဝႃႈမီးၵေႃႈမီး လဝ်ႈၵေႃႈလဝ်ႈ လုၵ်ႈယိင်းပေႃႈတေဢဝ် ပဵၼ်လုၵ်ႈၶူၺ်ပေႃႈ ၶႂ်ႈလႆႈပေႃႈ ယႃႇပေမႆႈၸႂ် ယႃႇပေမႆႈၸႂ် ယၢၵ်ႈတူၺ်းၵေႃႉလႂ်ၵေႃႈ သမ်ႉပႆႇမႅၼ်ႈတႃလုၵ်ႈလႄႈ တွင်းဝႃႈ လုၵ်ႈၸဵၼ်ၸႃး ႁႃပႃႈလင်မႃးၼႆႉ သမ်ႉမဵဝ်းပႆတၢင်းတႄႉတိၼ် ပေႃးၵူၼ်ႈဝူၼ်ႉၸွပ်ႈ ၶိုဝ်းဝူၼ်ႉၵွပ်ႈၶိုဝ်းၸဝ်ႈၶိုဝ်းၽူဝ်ၼႆႉတႄႉ သမ်ႉပေႃးဢမ်ႇၸၢင်ႈၶႆႈ ဢမ်ႇၸႂ်ႈဝႃႈ ဢမ်ႇၶႂ်ႈလႆႈဢိတ်း ဢမ်ႇၸႂ်ႈၶႂ်ႈလႆႈဢေႃႈၶႃႈၼႃႈ။ ပေႃႈ မၼ်းၵိုင်ႇၵၼ်ၶႃႈလူး၊ ၶိူဝ်းပိူၼ်ႈႁႂ်ႈမီး လဝ်ႈၵေႃႈလဝ်ႈ မၼ်းၼပ်ႉတူဝ်ၵိုင်ႇၵၼ်ၶႃႈ။ တူၺ်းႁၼ်ၵႃႈတႃၵေႃႈ ပႆႇမႃးၵႃႈၸႂ် ပႆႇၸၢင်ႈလုၵ်ႈၽႂ်ပေႃႈ လွႆးလွႆးပေႃႈ လွႆးလွႆး လုၵ်ႈယိင်းတေဢဝ် ဝႃႈၼႆ။ ပေႃးလႆႈႁႃလႆႈတၢႆမႃးၵေႃႈ ဢမ်ႇလႆႈ။ မီးဢမ်ႇၸႂ်ႈလႃႇ မႂ်းၵေႃႈ မီးၵေႃႈမီး လဝ်ႈၵေႃႈလဝ်ႈဢႃႈ ၼပ်ႉတူဝ်ၵိုင်ႇၵၼ်မႃးဢူဝ်ႈ။ ဢူဝ်ႈ လဵၼ်ႈၸူႉႁဝ်းလႆႈ ပီႈလိူၵ်ႈဝႆႉၼၼ်ႉဢေႃႈ။ ယႃႇမိူဝ်း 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 ယႃႇမိူဝ်း။ ႁႂ်ႈဢဝ်လႆႈ ဢဝ်ၵေႃႈ ဢမ်ႇၸၢင်ႈဝႃႈလႆႈ။ တၢင်းၼၼ်ႉတႄႉၵေႃႈ ၶိင်းထဝ်ႈၵေႃႈ ဝႃႈၼႆ ႁင်းလုၵ်ႈယိင်းမၼ်းႁေယဝ်ႉ ဝႃႈၵမ်းၼႆႉၼႃႇ။ ၵေႃႈၶၢမ်ႇဢဝ် ၶႂ်ႈၵႄႇၼိုင်ႈ မၢင်ၶိုင်ၵေႃႈ ယႃႉၶိုၼ်းမၼ်းႁေလႄႈ ယူႇၵႂႃႇၵေႃႈ ဢသၢၵ်ႈ 31 ဢသၢၵ်ႈ 31 ဢသၢၵ်ႈၼႆႉမႃး 32။ ဢူႈၶဝ်ၼၼ်ႉလႄႈ ဢမ်ႇတၼ်းလႆႈပႂ်ႉၵိၼ်ႁႅင်းလုၵ်ႈၶူၺ်မၼ်းယဝ်ႉ၊ လုၵ်ႈယိင်းၵေႃႈၼၢၼ်းဢဝ်ၼႃႇ၊ ၵိၼ်ႁႅင်းလုၵ်ႈယိင်းၵေႃႈ မိူၼ်ႁႅင်းလုၵ်ႈၶူၺ်၊ ပႃးပဵတ်ႈမိူၼ်ၵူၺ် ၸိုဝ်ႈပိူၼ်ႈ မီးပဵတ်ႈမိူၼ်ၵူၺ်၊ ပေႃးႁႂ်ႈလုၵ်ႈၶူၺ်လႆႈၵိၼ်ၼမ်ဢိတ်း ႁႂ်ႈလုၵ်ႈယိင်းမၼ်း သမ်ႉလႆႈၵိၼ်ၵႄႇၼႆ။ လုၵ်ႈယိင်းသမ်ႉၼၢၼ်းတီႈလႄႈ တီႈၵႃႈမီးလုၵ်ႈၶူၺ်လႃႇၵမ်းၼႆႉ ဢဝ်ဢူႈၶဝ်လႄႈ ၸပ်းယေႃးၵႃႇတၢင်းပဵတ်ႈ ဢဝ်တၢႆပႅတ်ႈယဝ်ႉ။ ဢူႈၶဝ်ၼႆႉတၢႆဢႃႈ။ ဢသၢၵ်ႈမၼ်းလႆႈမႃးထႅင်ႈ 13 ဢေႃႈ 33 မူတ်းၼႆ။ လႆႈမႃးထႅင်ႈ ပီၼိုင်ႈၵေႃႈမႃး လႆႈမႃးထႅင်ႈ မႅၼ်ႈဢဝ် 33။ ပေႃးမႅၼ်ႈ 33 မႄႈၶဝ်ၸႂ်ႉဢဝ်ၽူဝ်ထႅင်ႈၵႂႃႇ။ ဢဝ် လုၵ်ႈယိင်းဢဝ်မႃး ဢဝ်ၽူဝ်မႃးၶႂ်ႈႁူႉ။ ဢဝ်ႁႂ်ႈမႄႈ ဢဝ်ႁႂ်ႈမႄႈ။ ယႃႇပေမႃး ယႃႇပေမႃးၶႂ်ႈႁူႉ။ ၵူႈသူၵေႃႈ ဢမ်ႇမီးမိူင်းၵူၺ်းၼႆႉ သမ်ႉမီးၵဝ်မႄႈမႂ်းၵူၺ်း။ ပိူၼ်ႈတူၺ်းယၢပ်ႇႁၼ်ငၢႆႈ တူၺ်းငၢႆႈႁၼ်ယၢပ်ႇ ဢၼ်မၼ်းမီးမဵဝ်းမၼ်းၶႂ်ႈႁူႉ။ တူၺ်းငၢႆႈႁၼ်ယၢပ်ႇ မၼ်းမီးမႂ်း။ တူၺ်းယၢပ်ႇႁၼ်ငၢႆႈၵေႃႈ မီးမႂ်း။ ဝႃႈ မႄႈၸဝ်ႈ တူၺ်းယၢပ်ႇႁၼ်ငၢႆႈ ဢၼ်ဝႃႈၸိူင်ႉႁိုဝ် မႄႈဢိူၺ်း မႄႈ။ ထိုင်ဝႃႈတူၺ်းယၢပ်ႇ သမ်ႉဝႃႈႁၼ်ငၢႆႈ၊ ပေႃးဝႃႈတူၺ်းငၢႆႈ သမ်ႉဝႃႈႁၼ်ယၢပ်ႇ ၼႆ လုၵ်ႈယိင်းဢမ်ႇႁူႉၶႃႈ မႄႈဢိူၺ်း လုၵ်ႈယိင်းဢမ်ႇႁူႉၶႃႈ လၢတ်ႈပၼ်ၶႃႈလူး။ ပိူၼ်ႈတူၺ်းႁဝ်းယၢပ်ႇႁၼ်ငၢႆႈ ဝႃႈပေႃးဢဝ်ၸဝ်ႈဢဝ်ၽူဝ်ႁဝ်းငၢမ်းလႄႈ ႁဝ်းႁဵတ်းၵၢၼ်ႁဵတ်းငၢၼ်း ပိူၼ်ႈတူၺ်းႁဝ်းယၢပ်ႇ ပိူၼ်ႈႁူႉ ပိူၼ်ႈႁၼ်ႁဝ်း မၼ်းငၢႆႈငၢႆႈ ဝႃႈၵျႃႉတႄႉမႃး ပဵၼ်ႁိူၼ်းပဵၼ်ယေးတႄႉ လုၵ်ႈယိင်းတႄႉ ဢမ်ႇဢဝ်ၽူဝ်လႃႈ ပိူၼ်ႈဝႃႈၼႆ။ ဢူဝ်ႈ တူၺ်းငၢႆႈႁၼ်ယၢပ်ႇ ပိူၼ်ႈဝႃႈၼၼ်။ ပိူၼ်ႈတူၺ်းႁဝ်းႁၼ်ၵေႃႈ ႁဝ်းယူႇႁဵတ်းၼႆ ပဵၼ်မႃးပဵၼ်သၢဝ်ၵဝ် ပဵၼ်မႄႈမၢႆႈၼႆ တူၺ်းငၢႆႈၽႅဝ် မႃးဝႃႈၵေႃႈ ႁၼ်ယၢပ်ႇပႆ။ ၸဵၼ်ႇၸၢႆးၵေႃႈ မႃးတၢပ်ႈၽူဝ်ယၢပ်ႇ ဢူဝ်ႈ လုၵ်ႈယိင်းတၢပ်ႈၽူဝ်မႄႈ။ ဢေႃႈ ၵမ်းၼႆႉ လုၵ်ႈယိင်းဢမ်ႇသဵတ်ႈၶႂ်ႈယဝ်ႉ၊ ၵမ်းၼႆႉ မႄႈလုၵ်ႈယိင်းဢမ်ႇသဵတ်ႈၶႂ်ႈယဝ်ႉ မႄႈဢိူၺ်း။ ၵူၺ်းၵႃႈ ၶႂ်ႈလႆႈၵူၼ်းလဝ်ႈ မီးၵႃႈယဝ်ႉ ၽၢၼ်ၵေႃႈဢဝ် ပႆႁိုင်လဝ်ႈလႃႈ ႁိုင်လဝ်ႈလႃႈ မႄႈႁိုင်လဝ်ႈလႃႈ။ ၽၢၼ်ၵေႃႈ လုၵ်ႈယိင်းဢဝ်၊ ၵမ်းၼႆႉ ၽၢၼ်ဝႃႈ ၽၢၼ်ၵေႃႈ လုၵ်ႈယိင်းဢဝ် သွၼ်ႁိုင်လဝ်ႈ။ ပေႃးဢမ်ႇလဝ်ႈ လုၵ်ႈယိင်းဢဝ် မႄႈဢိူၺ်း၊ ပေႃးဢမ်ႇလဝ်ႈ လုၵ်ႈယိင်းဢဝ် မႄႈဢိူၺ်း။ ၵႂႃႇႁိူၼ်းၸၢၼ်းၵေႃႈ ၼႃႉၶဝ်ပွင်ႇ၊ ၵႂႃႇႁိူၼ်းႁွင်ႇၵေႃႈ ဢႃၶဝ်သီး လွင်ႈဢဝ်ၵူၼ်းလဝ်ႈၼႆႉ ဝၢင်းမၼ်းၼႆႉ ၼႆၵႂႃႇ။ ဢီႇၼၢင်းဢိူၺ်း မႂ်း မႃးၸဵၼ်ႇၸႃႇတူၺ်းလီလီ ဢႃႇဝႃႈ။ မိူဝ်ႈၸဵၼ်ၸၢတ်ႈလီလီ မဵဝ်းဢဝ်ၵူၼ်းလဝ်းၼႆႉ လဝ်းမႄႈယိင်းၼႆႉ မၼ်းၸၢင်ႈပူၼ်ႉၵိၼ်ပူၼ်ႉပၢၼ် လၢၼ်ၼၢင်းဢိူၺ်း။ ပေႃးႁဝ်းမီးလုၵ်ႈမႃးသီႇႁႃႈလၢၼ် ၼင်တႃႁဝ်းၵေႃႈ ပိူင်ႈမႃးလွႆးလွႆး ၵူၼ်းၸၢႆးမႃး ပေႃးလဝ်ႈတိၵ်းတိၵ်း ပေႃးၼႆ ယူႇပိူၼ်ႈၸၢင်ႈမႂ်း ယူႇပိူၼ်ႈၸၢင်ႈမႂ်း ၵိုၵ်းလိူၵ်ႈၵိုၵ်းႁိုင်ၵိုင်ႇၵၼ်မႃး ၵႃႈပိူၼ်ႈတွင်းတႃႉၸိူင်ႉၼၼ် မႂ်းႁူႉ ၵိုၵ်းလိူၵ်ႈလႅင်း ၵိုၵ်းလိူၵ်ႈၵိုၵ်းၵၼ်ၵႂႃႇ ၵႃႈလဝ်ႈၼႃႇၵေႃႈ ယႃႇဝႃႈ မေႃဢဝ်ၵႃႈ ဢဝ်ၵႃႈ ၵူၼ်းလဝ်ႈၼႆႉ ၵႆႉၸၢင်ႈႁဝ်း မႂ်း ႁဝ်းလႆႈၸၢင်ႈပိူင်ႈၸၢင်ႈႁိုင် မႂ်းႁူႉ ဝႃႈ ၶဝ်တႄႉ ပၼ်ႇၸႂ်ၵူၼ်းလဝ်ႈ ၶၢမ်ႇၶယုၵ်ႉၶဝ်သဵဝ်ႈၸမ် ပွင်ႇလမ်ၼႆႉ ၶယၢႆႇပိူၼ်ႈယွၼ်းမၼ်းဝႆႉ ဢဝ်မႃး ဝႆႉၵႃႈၵမ်းၼႆႉ သမ်ႉတေဝိၼ်ႇၼႃႇဝႆႉ ၵႆႇၸႃႇဝႃႈ ထႅင်ႈဢိူဝ်ႈၼိုင်ႈ သီႇၸႃႇၼႄမႃး ၼႄပၼ်ၵူၼ်းၼႃႈၸၢႆး တၵ်းၵူၼ်းၸၢႆးမဵဝ်းလဝ်ႈ ယၢမ်ႈတေၽႃႈဢွၵ်ႇၵႂႃႇထႅင်ႈ ၵူၼ်းႁိုင်လူးၵွၼ်ႇ ယဝ်ႉ။ ၵမ်းၼႆႉ ၶိုၼ်းတၢင်းဢွၵ်ႇၼၼ်ႉတႄႉ ၽၢၼ်ပေႃးဝႃႈမီးၵေႃႈ ပေႃးဝႃႈမီးဝႃႈ ပေႃးဝႃႈမီး ပေႃးဝႃႈၽၢၼ်ၶႃႈတႄႉ သမ်ႉမီးမႃးလုၵ်ႈၸၢႆးၼၼ်ႉ ၵေႃႉႁႂ်ႈၼႆႉ ဝႃႈလုၵ်ႈၸၢႆးဢၼ်ၶႃၼႆႉၵေႃႈ ၼႆႉသမ်ႉႁၢင်ႈလီၼၼ်ႉ ဢၢႆႈၼႆႉၵေႃႈ လဝ်ႈၵေႃႈလဝ်ႈ ၶီႇၶျၢပ်ႇမႃးဝႆႉ ၼႆတႄႉ ၼႃႈထုၵ်ႇတႃသႂ်ဝႆႉ ၵမ်းၼႆႉ ၶႃၸဵၼ်ၸႃးၵၼ်ၼႆႉ ႁႃးတေတၢင်ႇၸိုဝ်ႈဝႃႈႁိုဝ် လုၵ်ႈၸၢႆးႁႃးၼႆႉလဝ်ႈၼႃႇ ဝႃႈပိူဝ်ႈဝႃႈ ၶႅမ်ႉလႅပ်ႈၶႅပ်ႈၶႅပ်ႈၼႃႇ ထုၵ်ႇတႃႁႃးၼႃႇ ၽႂ်မႃးတူၺ်းၵေႃႈ ဝႃႈႁၢင်ႈလီ လုၵ်ႈၸၢႆးႁႃးၼႆႉ တၢင်ႇၸိုဝ်ႈပၼ်ႁိုဝ်ၼႃႇ။ ၸင်ႇတၢင်ႇၸိုဝ်ႈပၼ် ၸိုင်ႁႃၵႂၢမ်းဝႆႉ ယႂ်ႇမႃးတီႈတႄႉ ဢူႈၶဝ်ၼၼ်ႉ တွင်ႈတၢင်ႇၸိုဝ်ႈဝႃႈၼၼ် ပၼ်ႇၼရသဝႃႈ ၸိုဝ်ႈမၼ်းႁိုဝ်။ ပၼ်ႇၼရသၼႆႉၵေႃႈ ပေႃးဝႃႈပဵၼ်ပၼ်ႇၼရသ မိူၼ်ၸိူင်ႉလိူၼ်မူၼ်း ဝၼ်းၼိုင်ႈၵႂႃႇ ႁၢင်ႈမိူၼ်လိူၼ်ၼႆႉၵေႃႈ ဢူႈၶဝ်တၢင်ႇပၼ် ပၼ်ႇၼရသ။ ႁၢင်ႈလီတႄႉ ဢမ်ႇႁၢင်ႈၸႃႉဢိတ်းၵေႃႈ ႁႄႉ ပၼ်ႇၼရသၼႆႉ ဢလူဝ်း ယႂ်ႇမႃးၵႃႈသုင်မႃး ၵမ်းၼႆႉ 2 ၶူပ်ႇ 3 ပီမႃး 4 ၶူပ်ႇ 5 ပီမႃး ႁႄႉၼႆၵေႃႈ ၸဵဝ်းယႂ်ႇဢိတ်းၵႂႃႇ လွင်ႈၶိုတ်းၵၼ် မၼ်းၵေႃႈယႂ်ႇလူး။ 6 ၶူပ်ႇ 7 ပီမႃး ယူႇလီၵိၼ်ဝၢၼ်။ 8 ၶူပ်ႇ 9 ပီမႃးၼႆႉ ဢသၢၵ်ႈ 11 12 13 14 15 16 ၼႆႉ ပေႃးဢၼ်ၼႆႉ ၵမ်းပူၼ်ႉဝႆႉယဝ်ႉၼေႃႈ။ 17 18 19 ၵူၼ်းတၼ်းထဝ်ႈၵမ်းၼႆႉ ၶိုၼ်းတေၼႆႉ ဢသၢၵ်ႈ 19 ၶႂ်ႈၶဝ်ႈ 20 ၵေႃႈမႃးမႃး။ ႁႄႇလူဝ်ႇ မိူဝ်ႈၽွင်းဢသၢၵ်ႈ 19 ယဵပ်ႇၶဝ်ႈ 20 ၼၼ်ႉတႄႉ ၶဝ်ၼၼ်ႉတႄႉ မႄႈႁၢင်ႈၶဝ်ႁၼ်မၼ်းၵေႃႈ ဢမ်ႇၸၢင်ႈပၢႆႈ၊ မႄႈမၢႆႈၶဝ်ႁၼ်မၼ်းၵေႃႈ သမ်ႉပေႃးဢမ်ႇတေႃႇမႆႈၶဝ်ႈ။ မႄႈမၢႆႈထဝ်ႈၵေႃႈယဝ်ႉ မႄႈႁၢင်ႈၼုမ်ႇၵေႃႈယဝ်ႉ မႄႈႁၢင်ႈထဝ်ႈၵေႃႈယဝ်ႉ တိုၼ်းဝႃႈၶၼ်လႆႈမၼ်းၼႃႇတႄႉ ဢၼ်သၢဝ်တႄႉ ဢမ်ႇၸႂ်ႈလႃႈ တႃႇတူၵ်းမၼ်းႁူဝ် တင်းဝၼ်းတင်းဝၼ်းဢေႈ။ ဢလူဝ်း ဢၢႆႈၼေႃႈ ပီႈပၼ်ႇၼရသၵေႃႈ ဢၢႆႈၼေႃႈ ဢလူဝ်း ၵျႃႉဝႃႈၵျႃႉတႄႉၸဝ်ႈ ၵျႃႉဝႃႈၵျႃႉတႄႉၸဝ်ႈ။ သဝ်ၸိူဝ်းၶဝ် ၸိူဝ်းၶဝ်လႄႈႁဝ်းၼႆႉ ႁူမ်ႈသဝ်းလူၺ်ႈၵၼ်တႄႉ ႁႃတီႈဝၢင်းပေႃးဢမ်ႇမီး ႁႃတီႈၼႄးပေႃးဢမ်ႇလႆႈ ႁဵတ်းၵၢၼ်လႅတ်ႇပေႃးဢမ်ႇမႆႈ ၾူၼ်ပေႃးဢမ်ႇယၢမ်းမႃးၼေႃႈ ၸိူဝ်းပီႈပၼ်ႇၼရသၶဝ်လႄႈႁဝ်း လႆႈလႆႈၵၼ်ဝႆႉၼေႃႈၼႆ။ တိုၼ်းဝႃႈၼႆသေ ၸဵမ်မႄႈယိင်းၵၼ် တိုၼ်းၵႂႃႇဢုပ်ႇၵၼ် ပေႃးႁၼ် ပေႃးၵမ်းပေႃး မႄႈယိင်းသွင်ၵေႃႉသၢမ်ၵေႃႉ ၵႂႃႇႁၼ်မၼ်း ပေႃးယၵ်ႉၵၼ်ယွၼ်ႉမၼ်းၼႃႇ ၵမ်းမႃး ဢလူဝ်း ဢမ်ႇတွၼ်ႈထူပ်းၵၼ် ၶူပ်းၶီႇၸူပ်းသႂ်ႇမၼ်းၼႃႇ မၼ်းသမ်ႉၶႂ်ႈလႆႈၵေႃႈဝႃႈ သမ်ႉၶႂ်ႈလႆႈမႄႈယိင်းႁၢင်ႈလီ မႄႈယိင်းၵႆႉလွႆးၶူဝ်း မႄႈယိင်းၵႆႉထူၶဵဝ်ႈ ၶဝ်ႈမႃးၼႆၵမ်းၼႆႉ ၶႂ်ႈလႆႈမႄႈယိင်းသင်ႇတေႃႇ ၵႆႉတၢင်းမုၼ်တၢင်းၵွၼ်ႇ ၵႅမ်ၶဝ်သွင် ၶွင်သွင်ႁွင်ႈသေၶျေႇ ၵႄႇတၢၼ်ႇတၢၼ်ႇၵေႃႈဢဝ် ၶဝ်ႈမႃးၼႆၵေႃႈ မၼ်းၵေႃႈမႆႈႁႃ ၸိူင်ႉၼႆ ၵမ်းၼႆႉ ပေႃးမၼ်းၶၢၼ်ႉလွႆးၶူဝ်း ၶၢၼ်ႉထူၶဵဝ်ႈ ဢၢႆႈႁၢမ်ႈဢဝ် သမ်ႉမႃးၼႆၵေႃႈ ၼႂ်းၸႂ်ၼႂ်းၶွင်မူၼ်းၼႆႉမႆႈ ဢူႈမႄႈၶဝ်ၸၢင်ႈဢဝ်မႄႈလူး ဢဝ်မႄႈ ၸၢႆးဢသၢၵ်ႈမႃး 19 ယဵပ်ႇ 20 မေႃႈ တေၶႂ်ႈတဝ်ႈတၢင်းလႂ်တဝ်ႈ ၶႂ်ႈမၢႆတၢင်းလႂ်မၢႆလႄႈ ၶႂ်ႈဝၢႆႇတၢင်းလႂ်ဝၢႆႇလႄႈ ဢၢႆႈ မေႃလူဝ်ႇဝႃႈသင် တေဝႃႈမီးၼႆၵေႃႈ ႁဝ်းပေႃးတူၺ်းတီႈပေႃးၵိၼ် ငိုၼ်းတူၺ်းတီႈပေႃးၸၢႆႇမႂ်း တႃႇယွၼ်းလုၵ်ႈယွၼ်းမေး မူႇသၢမ်ပႄႇ တီႈႁဝ်းမီးယူႇၵႃႈ ဢဝ်မႄႈဢိူၺ်း လုၵ်ႈၸၢႆးမၼ်းၶႂ်ႈလႆႈၽႂ် ယၵ်ႉတူၺ်းၵေႃႉလႂ်ၵေႃႈ ၶဝ်ႁၢင်ႈ ဢႁၢမ်ႈၶၢၼ်ႉလွႆးၶူဝ်းဝႆႉ ဝႃႈၼၼ်ဝႃႈႁႄႉ ႁၢင်ႈၶူဝ်းၶဝ် ပေႃးမႂ်ႇလီမႃး မႄႈၵေႃႈ ၶႂ်ႈလႆႈမီးငိုၼ်း ဢီးလဵၵ်ႉဝႃႈ ယႂ်ႇဝႃႈ ၶိုၼ်းၶူဝ်းမႂ်ႇသိူင်ႇ ၶိူင်ႈသေသေ တႃၵေႃႈ သမ်ႉဝႃႈ သႂ်ၵိုၼ်း ငိုၼ်းသေသေ ၶဵဝ်ႈဢၼ်ၼၼ်ႉ ပေႃးၶဝ်ႈၶျွတ်ႉ လၢတ်ႈသေသေ ပေႃးႁၼ်ၼႆႉ ယၵ်ႉတူၺ်းၶဵဝ်ႈငႃးႁၢမ်ႈလိူင်လိူင် ပဵၼ်ပိူင်လုၵ်ႈၸၢႆး ဢမ်ႇၶႂ်ႈလႆႈ လုၵ်ႈၸၢႆး ဢမ်ႇၶႂ်ႈလႆႈမႄႈ ဝႃႈၼႆၶွင် ဝၼ်းဝၼ်းလုၵ်ႉလုၵ်ႉၶိုၼ်း လုၵ်ႉလုၵ်ႉၶိုၼ်း မႃးထိုင်မႃး ဝၼ်းၵၢတ်ႇဢႃႈ ၵမ်းၼႆႉ ယဝ်ႉ ပဵၼ်ဝၼ်းၵၢတ်ႇဝႃႈ ဢီးၵေႃႈ ၵၢတ်ႇဢွၵ်ႇမႃး မၼ်းလႆႈၵၢတ်ႇၶဝ်ႈၵႃႇမႃးဢေႈ။ မၼ်းႁႃၵၢတ်ႇၶဝ်ႈၼၼ်ႉၼႃႇ ဢီးမၼ်းၵၢတ်ႇဢွၵ်ႇ ၶႂ်ႈၺႃးၼႂ်းလႅၼ်ၵၢတ်ႇၵမ်းၼႆႉ ယင်းမၼ်းၵၢတ်ႇၵမ်းၼႆႉ ဢီးၵေႃႈ သိုဝ်ႉတၢင်းၵိၼ်တၢင်းယမ်ႉ ဢွၵ်ႇၵၢတ်ႇမႃး ဢေႃႈ ၵၢတ်ႇမႃးႁႂ်ႈၼႆဢေႃႈ။ ပီႈဢဝ်ႁႃႉ ပီႈဢဝ်ၵၢတ်ႇလႂ်ၶႃႈ ၼႆၵႂႃႇ သင်ၵေႃႈ မၼ်းထၢမ်ႁႂ်ႈၼၼ်ႉၼႃႇ ဢၼ်ၵေႃႈဝႃႈ ၼႆဝႃႈ ၵၢတ်ႇ ၼၢင်းဢိူၺ်း သူပေႃးမိူဝ်းႁႃႉ ဝႃႈၼႆ။ ဢေႃႈ မိူဝ်းၶႃႈယဝ်ႉပီႈဢိူၺ်း ၼႆဝႃႈ။ ၵၢတ်ႇဝၢႆးဢဝ်ၼေႃႈ ၼႆ။ ဢေႃႈ ဢၼ်ပိူၼ်ႈၼႆႉ ဝၢႆးၶႃႈ ဝၢႆးၼွင်ႉၵွႆးၶွင်ၶႃႈလူင် ဝႃႈၼႆ။ ၵၢတ်ႇၵိုၼ်းၼႃႇ မိူဝ်ႈၼႆႉၼႆ။ ဢေႃႈ ၵိုၼ်းၶႃႈ မိူဝ်ႈၵႆႈပီႈဢဝ်ၶဝ်မႃး ၶဝ်လူးၵိုၼ်း ဝႃႈၼႆ။ လုတ်ႈပီႈဢဝ်ၶဝ်ၶႃႈ တူၺ်းၶဝ်မိူၼ်ၽႂ်ၶႃႈယိူင်ႈ။ ဢေႃႈ ဢီႈၼွင်ႉၶဝ်ၼႆႉ ယူႇၵၼ်လႄႈ။ ဢေႃႈ ႁဝ်းၶႃႈယူႇၵၼ်တူၵ်းမုၵ်း ယွပ်ႈၸွၵ်းၼၼ်ႉပုၼ်ႉၶႃႈၼႆႉ ပီႈဢိူၺ်း။ ဢၢႆႈၸွင်ႇဝႃႈ ၵၢတ်ႇ ၵၢင်ဝၼ်းၼႆႉ လုၵ်ႉတၢင်းဢွၵ်ႇႁဵင်မႃး မီးတၢင်းတူၵ်းၼႆႉ ဢၵျွင်းမႃးမုၵ်ႉတၢင်းၼႆႉ ဢၵျွင်းတူၼ်ႈႁၢင်ႈလီဝႃႈႁၢင်ႈလီၼေႃႈ ၵၢင်ဝၼ်းၼႆႉၼေႃႈ။ ယႃႇဝႃႈ ယႃႇဝႃႈပီႈဢိူၺ်း ၵႃႈဢမ်ႇတၼ်းမူး ယႃႇဝႃႈမူး ၵႃႈဢမ်ႇတၼ်းပေႉ ယႃႇဝႃႈပေႉ ယႃႇပေမီးၼွင်ႉႁၢင်ႈလီၼႃႇ ဝႃႈလႃႈၵေႃႈႁၢင်ႈမီးၼႆႁႃႉတေႃႈ။ ၸႂ်ႈ ၵူၼ်းႁၢင်ႈလီၼႆႉၵႃႈ ၵူၼ်းႁၢင်ႈလီ တႃႁၢင်ႈငၢမ်းၵႃႈ ပီႈၵေႃႈဢၢမ်းသၽေႃးသူ ဢၢမ်းႁၢင်ႈသူ ဢၢမ်းတီႈတီႈ ဢၢမ်းဝႃႈ ဢၢမ်းၼႃႈတေႃႇတူဝ်ယဝ်ႉ။ သင်ၸိူဝ်ႉသူမီးၽူဝ်တႄႉ ပီႈၶႂ်ႈတုၵ်ႉႁူဝ်ႁိုဝ်ၵႃႈ ဝႃႈၼႆႁႃႉ။ မီးမိူဝ်ႈလႂ် ၽႂ်ႁူႉ ၽႂ်မိူဝ်းထၢမ် ၽႂ်ဢဝ်ႁဝ်း ပီႈပီႈမေႃၵဝ်း ႁဝ်းၶႃႈၸၢင်ႈဢဝ်ၽႂ် သမ်ႉၼႆႁႃႉ။ ပဵၼ်ၵေႃႉလႂ်ၼၼ်ႉ တေပဵၼ်ၽူဝ်ႁဝ်း ပီႈယႃႇၵဝ်းၶႃႈလႄႈ ပဵၼ်သူႁႃႉတေႃႈ ႁႄႉၼႃႇမႃးမႄႈ။ လၢႆးသမ်ႉၶွတ်ႇမႃးၸိူင်ႉၼႆၶႃႈမႄႈ။ လၢႆးၶွတ်ႇဢွၵ်ႇမႃးၼႆၶႃႈမႄႈ။ မႂ်း ဝႆႉၼၼ်ႉၼႆၵေႃႈ လၢႆးသမ်ႉဝႃႈၵေႃႈမႄႈ ၼႆဝႃႈ ပီႈဢမ်ႇႁူႉၼႃႇ ပေႃးဢမ်ႇၽိတ်းၵႃႇမေႇသု ၸၢင်ႈပဵၼ်သင် ၼႆဝႃႈ။ ယူႇတၢင်းလင်တၢင်းၼွင်ႉ တၢင်းၼွင်ႉတၢင်းလင် တၢင်းႁိူၼ်းတၢင်းယေး ပေႃးၼွင်ႉဢဵဝ်းၶဝ်မိူဝ်းတႄႉ ယူႇလွၼ်ႉၵေႃႈႁႆႈ လႅတ်ႇၵေႃႈႁၢမ်ႈမႆႈလူး ဢၼ်လႂ်ၵေႃႈ ၼွင်ႉသၢင်ၶဝ်သမ်ႉ ၸႂ်လမ်တပ်းၵမ် ဢသမ်ႇဢသႅင် ပႂ်ႉသူႇတီႈမိူဝ်ႈၵႆႈမိူဝ်ႈၵႆႈလႄႈ လွၼ်ႉၵေႃႈႁႆႈယူႇသူႇၼၼ်ႉ မိူဝ်ႈဢမ်ႇၸႂ်ႈယူႇ ၼႆဝႃႈ။ ဢမ်ႇယႂ်ႇဝႃႈ ပဵၼ်ၼၼ်တႄႉပီႈဢိူၺ်း ပေႃးဝႃႈတိူဝ်ႉႁဝ်းၵေႃႈတိူဝ်ႉသူယဝ်ႉ ဝႃႈၼႆဝႃႈ။ ၵူႈသွင်ၽၢႆႇၼင်ႇၵၼ် ပိူၼ်ႈလၢတ်ႈၵႂၢမ်းၸိူင်ႉၼၼ် ပေႃးႁၵ်ႉၼႆၵေႃႈႁၵ်ႉၵၼ်လႄႈ ပေႃးၸင်းၵေႃႈၸင်းၵၼ်လႄႈ ႁဝ်းၼႆႉလုၵ်ႈမႄႈၵွႆး ဢမ်ႇမီးဢူႈၼႆၼေႃႈ။ ပေႃးပီႈသူႁဝ်းၶႃႈ မိူဝ်းလဵဝ်ႁဝ်းလႄႈၶမ်ႈၸူး မိူဝ်းၵူႈတလွႆႁဝ်းၶႃႈလႄႈ ၸၢင်ႈပဵၼ်သင် ၼႆဝႃႈ မႃးႁဵတ်းၵၢပ်ႈဝၢၼ်ႈၶိုၼ်းပႃႈလင်မႃး ပိၼ်ႇတွၼ်ႈၶိုၼ်းၶႃႈ ဢၢႆႈပွၵ်ႈၶႃႈလူး။ ၼွင်ႉၼႆႉမီးၸူႉၼႃႈ ၼွင်ႉမီးၽူဝ်ပီႈယႂ်ႇၵူဝ် ႁဝ်းၶႃႈၼႆႉ ၼႃႈႁိူၼ်းတႃယဵၼ် မီးမႄႈၵူၼ်းလႃႈၽေးၼႆႉ ၶမ်ႈၼွင်ႉယိင်းၵေႃႉလဵဝ်ဝႆႉၶႃႈပီႈဢိူၺ်း။ ႁဝ်းၶႃႈၼႆႉ ၵိၼ်ၽၵ်းၶဵဝ်ၼွၼ်းၵေႃႉလဵဝ် မိူၼ်ပီႈႁဝ်းၶဝ်ၶႃႈ ပီႈႁဝ်းၶဝ်ၵေႃႈ ၽၵ်းၶဵဝ်ၵွင်ၸေႃး မီးၵေႃႉၼွၼ်းလေႃးၼေႃႈ ၼႆမႃးႁႄႉမႃး။ ဝႆႉၼႃႇမႃးႁႄႉ ၸိူဝ်းႁဝ်းၼႆႉတႄႉ ၽၵ်းၶဵဝ်လွတ်ႈၸေႃး ပီႈၵေႃႉၼွၼ်းလေႃးၼႆႉ ပဵၼ်ဢၢႆႈၽူမ်ႇယွၵ်ႇမီးသင် ပီႈဝႃႈၼႆမႃးႁႄႉ။ မီးၽူမ်ႇယွၵ်ႇ မီးၽူမ်ႇယွၵ်ႇဝႆႉဢႃႈ။ ၸၢႆးႁိုဝ် ႁဝ်းၼႆႉလႆႈလုၵ်ႈၵူၼ်းၽၢၼ်လၢၼ်ၵူၼ်းၵႅၼ်ႇၼႃႇပီႈ။ တႃႇပိူၼ်ႈတေႁၵ်ႉႁဝ်း မီးၽႂ် မီးၼွင်ႉယိင်းမၢၵ်ႇတႃသႂ်ၵေႃႈ ပေႃးဢမ်ႇပႅတ်ႉပီႈၵေႃႈ ဝႃႈၼႆမႃးႁႄႉ။ ဢမ်ႇပႅတ်ႉၶႃႈၼႃႇ မိူဝ်ႈၶမ်ႈၸူဝ်ႈမိူဝ်ႈလဵဝ်ၶႃႈလႄႈ ဝႃႈၼႆ။ ၸူဝ်ႈမၼ်း ဢၢႆႈၵေႃႈၶဝ်ႈၵၢတ်ႇၵႂႃႇမႃး ဢၢႆႈၶဝ်ႈၵၢတ်ႇၵေႃႈ ဢီႇပူၼ်ႉမိူဝ်း ၽႂ်ၵေႃႈ ဢၢႆႈၸူဝ်ႈလဵဝ်ၶဵဝ်ၼႂ်းၵၢတ်ႇၵေႃႈ ဢမ်ႇငၢႆႈငၢႆႈ။ ဢီႇၵေႃႈ ၵေႃႈၸူဝ်ႈတီႈမိူဝ်းၵေႃႈ ဢမ်ႇငၢႆႈငၢႆႈ ၶႃႈၸူဝ်ႈတီႈပၢႆႈၵၼ်ၵေႃႈ ဢမ်ႇတေႃႇတေႃႇၵၼ်မႃးႁႄႉ။ ၽႂ်ၵေႃႈ ၸႂ်ပျေႃႇၸေႇတၼႃႇဝႃႇတ ပဵၼ်ပီႈယႃႉပီႈယၢင်ႇ လိုၵ်ႉလမ်ႇၵမ်ႇၽီႇ ပႃႇရမီႇၶႃႈ ထုၵ်ႇလႆႈထိုၵ်ႇၸိူၵ်ႈၵူႈၸိူၵ်ႈတႄႉၸိူၵ်ႈဝႃႈ ၽႂ်ယၵ်ႉတူၺ်းၼႃႈၽႂ်သေၵေႃႈ သမ်ႉပေႃးၼၵ်းဢုတ်ႇ ၵိုတ်းၵူၼ်းဝႆႉ သမ်ႉပေႃးၵူၼ်းႁၢပ်ႇၸိုၼ်း ဢီႇတီႈမိူဝ်းၶိုၼ်း သမ်ႉပေႃးၶႂ်ႈဢမ်ႇၸၢင်ႈယၢင်ႈ ဢၢႆႈလႆႈၶဝ်ႈၵၢတ်ႇၵႂႃႇ ၵူၼ်းၶႂ်ႈဢမ်ႇၸၢင်ႈယၢင်ႈ။ ပုၼ်ႈဢဝ်မိူဝ်းၵၢင်သမ်ႉ ၵဝ်ၶႂ်ႈၵႅပ်ႈ ၵဝ်ၶႂ်ႈၶီႈလိပ်းပိတ်ႉတူဝ်ၵႂႃႇ ၵဝ်ၵေႃႈ ၸွင်ႇၵၼ်ၼႆဝႆႉၼႃႇမႃးႁႄႉ။ ႁဵတ်းၼႆငၢႆႈငၢႆႈ ဝႃႈၼႆ။ ယဝ်ႉၵေႃႈ သမ်ႉဝႃႈ ဢူႈ ပီႈၼႆႉငၢႆႈငၢႆႈၼႃႇ ၸၼ်တီႈပၢႆၵၼ်ၼႆႉ ၵေႃႈဢမ်ႇၶႂ်ႈၸၢင်ႈၶႃႈ။ ၶွႆႈၵေႃႈယၢင်ႈမိူဝ်းသႂ်ႇမိူဝ်းမၼ်းၼႆႉၵေႃႈမႆႈ ယဵပ်ႇတူၺ်းၼင်ႇလီ မၼ်းၵေႃႈဢုၼ်ႇယုမ်ႇယုမ်ႇ မၼ်းၵေႃႈမႆႈၽွင်းယၢမ်းၼၼ်ႉၼႃႇတႄႉ ပဵၼ်ႁၵ်ႉၵၼ်တႄႉၼႃႇ ႁၵ်ႉၵၼ်ၼႆႉ ဢမ်ႇၸၢင်ႈဢဝ်ၵၼ်ၼႆႉ ႁူဝ်ၸႂ်ၵႅၼ်ႇၸၢတ်ႈၸၢတ်ႈ မႆႈႁၢမ်ႈပဵၼ်ၸမ်တႃၵႆတူဝ် ၵူဝ်ၵေႃႈၶႂ်ႈၸႂ်ႈ ၶႂ်ႈၵေႃႈၶႂ်ႈပဵၼ်ၼႆၵေႃႈမႆႈၼႃႇ။ ဢဝ်ၵိၼ်ၵူၺ်း ႁူဝ်ၸႂ်ၵေႃႈမႆႈ ႁၼ်ၽႂ်ၶႂ်ႈယိုမ်ႉလီလီ ဝႆႉပိူၼ်ႈၸဵၼ်ႇၼႃႇ ၶႂ်ႈၶူဝ်ဢိင်တီႈလႆႈၽူဝ်ၵႂႃႇသင်ၼႆၵေႃႈ ၶၢၼ်ႉၼႆၵေႃႈလႄႈ ယဝ်ႉ ပေႃးမိူဝ်ႈ မိူဝ်ႈယႄႈ ပေႃးလႆႈဝၢင်း မႄႈၶဝ်ၵေႃႈထၢမ်ဝႃႈ ဢီႇၼၢင်း ၵၢပ်ႈၼႆႉပဵၼ်ၼၼ်မႃးလႃႇမႄႈ ႁၢမ်ႈပေႃးလႃႈပေႃးသၢႆ ပေႃးလႃႈၵေႃႈတၢင်းၶၢႆပိူၼ်ႈ မႃးႁၼ်တီႈပိူၼ်ႈၶၢႆလႄႈ မိူဝ်ႈၼၼ်ႉလႆႈသိုဝ်ႉႁႃႉ ၵူႈပွၵ်ႈလႆႈမႃးဝိုဝ်ႉ ဢဝ်မိူဝ်းမႃး ဝေႇလၢၼ်ႇၵၼ် မိူဝ်ႈၼႆႉၵႂႃႇဝၼ်းပွတ်းၸဵင်ႇဢႃႈ ႁဵတ်းတၢင်းၶၢႆပိူၼ်ႈသဵင်ႈလႄႈ ပိူၼ်ႈႁၢဝ်မႃးမႂ်ႇမႂ်ႇႁႃႉ ဝႃႈၼႆဝႃႈ။ မႄႈၶဝ်ထၢမ်မၼ်း မႄႈဢိူၺ်း မႄႈၼႆဝႃႈ မိူဝ်ႈၼႆႉတႄႉ ဢမ်ႇပဵၼ်ၼင်ႇဝႄႈၵူၼ်းၼႆႉ မႄႈဢိူၺ်း။ ဢူဝ်း ၵူၼ်းၼႆႉၵိုၼ်းၼႃႇ မႄႈဢိူၺ်း ၵူၼ်းၼႆႉၵိုၼ်းၼႃႇ ပိူၼ်ႈၶၢႆၽိုၼ်း ပိူၼ်ႈၶၢႆပႅၵ်ႇ ပိူၼ်ႈၶၢႆမွၵ်ႇ ပိူၼ်ႈၶၢႆတွင် တီႈဢၼ်လုၵ်ႈယိင်းၵႂႃႇသိုဝ်ႉတၢင်းၵိၼ်တၢင်းပႃႉၼႆႉတႄႉ ၼၢၼ်းၽႅဝ်တီႈၼႃႇ မႄႈဢိူၺ်း ဢွၵ်ႇမႃးၵေႃႈ ၼၢၼ်းၽႅဝ်တၢင်း ဢမ်ႇၸႂ်ႈဝႃႈ လုၵ်ႈၼၢင်းဝႄႈၵၼ်ၼၼ်ႉၵၼ်ၼႆႉ ဝႄႈၵၼ်လႂ် ဝႄႈႁိူၼ်းၽႂ် မႄႈဢိူၺ်း ၵႂႃႇသိုဝ်ႉတၢင်း ၸႂ်ႈၼႆ ၵၢင်ဝၼ်းၵေႃႈ ႁႃတူၵ်းမုၵ်ႉဝၼ်းၵေႃႈ ႁႃႁၢႆ ဢၢႆၵေႃႈ ႁၢင်ႈၶိူင်ႈႁၢင်ႈၽႃ ႁႂ်ႈသီႇၶျွင်ႈႁႂ်ႈၶျႃႉၵေႃႈမႆႈ ၼႆဝႃႈ ဝႃႈ ဢူႈမႄႈၶဝ် မႄႈၶဝ် မိူဝ်ႈၼႆႉ လုၵ်ႈႁႃၸၢႆးၵႂႃႇလႄႇမႃးၼႆႉ တႃတႄႉမဝ်းယဝ်ႉ တႃတႄႉမဝ်းယဝ်ႉ ဢူႈမႄႈဢိူၺ်း ၵႂႃႇႁၼ်မႅၼ်ႈၵူၼ်းလဝ်ႈ ၵူၼ်းႁၢင်ႈၽၢင်သႂ် ဢီႇၼၼ်ႉမၼ်းယူႇၵႃႈလႂ်ၵေႃႈ လုၵ်ႈတေၶႂ်ႈတူၺ်းႁိူၼ်းမိူဝ်ႈၼႆႉ ၼႆဝႃႈ။ မၼ်းယူႇတၢင်းလႂ်ဢႃႈ ယူႇတၢင်းတူၵ်းဝႃႈ။ ၵႂႃႇၶႂ်ႈၸႂ်ႉၵေႃႈၸႂ်ႉ ၶႂ်ႈတူၺ်းၵေႃႈတူၺ်း မၼ်းၸၢင်ႈပဵၼ်ႁႅင်းၼႆ ဝႃႈၼႆၵႂႃႇသင်ၼႆ မၼ်းၵေႃႈဝႃႈၼွင်ႉၵႂႃႇၵမ်းလဵဝ် လႄႇလူင်းၵႂႃႇၼႆဢေႃႈ။ ၵႂႃႇၶိုၼ်ႈႁိူၼ်းၼၼ်ႉၵမ်းလဵဝ် ၶဝ်ၸဝ်ႈပေႃးၶိုၼ်ႈႁိူၼ်းၽႂ် ႁၼ်မၼ်းမိူဝ်ႈၵၢင်ၼႂ် ၵူႈပႃးၵၢင်ၶမ်ႈလႄႈ မၼ်းၸူမ်းၼႃႇလူး ဝၼ်းၶိုၼ်ႈႁိူၼ်းမိူဝ်းၼႆႉ တိုၵ်ႉႁႃႉ မႄႈၵေႃႈ ၸိုဝ်ႈၽီၽႆး ဢူၺ်း မႄႈၶဝ်ၼႆႉ သူၼ်းၽႆးၶဵၼ်ၼိုင်ႈ ႁၼ်ၼႃႈၵူၼ်းၸၢႆးလီ ပွင်ႇၶဝ်ႈမႃးၸမ် ဢေႃႈ မႃးလႄႈလၢၼ်သၢင်ႇ မႃးလႄႈလၢၼ်သၢင်ႇ ဢေႃႈ မႃးလႄႈလၢၼ်သၢင်ႇ ၽႃႉပႃႇ ယွင်ႈလၢၼ်သၢင်ႇ မႃးလႄႇႁဝ်းၶမ်ႈၼႆႉ ဢူဝ်း ယႅၵ်ႉတူၺ်းၼႃႈလိူၼ်ၵေႃႈ ပေႉၶၢဝ် ယႅၵ်ႉတူၺ်းၼႃႈလၢဝ်ၵေႃႈ ပေႉပၢင်ႇ ယႅၵ်ႉတူၺ်းၼႃႈလၢၼ်သၢင်ႇၵေႃႈ ပဵၼ်လုၵ်ႈၶူၺ်ႁဝ်းတႄႉၼႆ မႃးလႄႈ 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 ႁႄႉၼႆၼႃႇဝႃႈ ၵမ်းၼႆႉၵေႃႈ ဢၢႆႈၵေႃႈ ၶဝ်ႈၵႂႃႇလႆႈမႆႈ ဢေႃႈ မိူၼ်ၼင်ႇသူပ်းၼင်ႇၵႂၢမ်း ပႃႈလွႆႁဝ်းၵမ်းၶႃႈၼေႃႈ။ ၵႃႈပႃႈလင် ပူၼ်ႉမႃးၼႆႉဝႃႈ ပႃႈပႃႈ မိူဝ်းၼႃႈမႃးဝႃႈ မႄႈမႄႈၼႆႉ ၶႃႈၸူမ်းမႃး ၸူမ်းၶႃႈယဝ်ႉ ဝႃႈၼႆဝႃႈ။ မိူၼ်တႄႉမိူၼ် ႁဝ်းတႄႉ မိူၼ်သုၵ်းမိူၼ်ၵႂၢမ်း ပေႃးတၢင်းလၢၼ်သင်ၶဝ်ဢမ်ႇႁၢမ်းတႄႉ ႁဝ်းတႄႉ ဢမ်ႇၸၢင်ႈဝႃႈ ဢမ်ႇၸၢင်ႈဝႃႈယဝ်ႉ။ ပႃႈၼႃႈၸူမ်းမႄႈ ပႃႈလင်ဢွၼ်ႇ ၸူမ်းမႄႈၼႆႉ မီးသင် ႁဝ်းတႄႉၵေႃႈ ယၢင်ႇၵေႃႈ ၵူၼ်းၼႅၼ်ႈ ၵေႃႈမိူဝ်းၼွၼ်းၼႆႉၵွၼ်ႇၼႃႇ ၶဝ်တႄႉ ၵူၼ်းၼႅၼ်ႈ ၼႆထၢင်ႇဝႃႈ ၶႂ်ႈယူႇၸမ်ၽႆးၶဝ်ဝႆႉထၢင်ႇဝႃႈ။ ပေႃးမႄႈၶဝ်ၵေႃႈ ၶဝ်ႈၶႅပ်းၶွမ်ႇၶႅမ်ႇ ၶဝ်မိူဝ်းၼွၼ်းၼႆႉ ၼႆႉ ပၼ်ၼႆၵေႃႈ ၶိုၼ်ႈလုၵ်ႈယိင်းဝႆႉၵမ်းၼႆႉ လုၵ်ႈယိင်းၼႆႉ ပီႈႁဝ်းၶဝ်ၵိၼ်ၶဝ်ႈမႃးၶႃႈ ပီႈဢိူၺ်း ပီႈၵေႃႈ ဢမ်ႇၵိၼ်မႃး ပီႈဢမ်ႇၵိၼ်မႃး ပီႈ ဝႃႈၼႆၼႃႇ။ ႁဵတ်းပီႈႁဝ်းၶဝ် ဢမ်ႇႁဵတ်းဢီႈမႃး ႁဵတ်းၶႅၵ်ႇႁဝ်းၶႃႈ ပေႃးၼၼ် ႁဝ်းၶႃႈႁႅၼ်းပၼ်ၶႃႈ ႁဵတ်းၼွင်ႉၶဝ်ပႆႇၵိၼ်ႁႃႉ။ ဢေႃႈ ႁဝ်းၶႃႈလႆႈၵိၼ်ၼႆႉ ၶႃႈယဝ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈပီႈဝူၼ်ႉတၢင်းလင်ၼႆႉ ၼင်ႇႁိုဝ်လႆႈသမ်ႉပေႃး ထိုင်ၸႂ်ထိုင်ၶေႃး ပေႃးဢၼ်ၼွင်ႉႁဝ်းၶဝ်ၵိၼ်ၼၼ်ႉ ၵုမ်ႇပႃး ပီႈၵေႃႈဝူၼ်ႉၸိူင်ႉၼႆလႄႈ ၵေႃႈဢမ်ႇၶၢမ်ႇၵိၼ်ၶဝ်ႈမႃး။ ပေႃးဢမ်ႇၵိၼ်ၶဝ်ႈမႃးၵေႃႈ ပီႈတႄႉ မႃးတၢၼ်ႇလႆႈၵိၼ်ယဝ်ႉ မႃးတၢၼ်ႇလႆႈၵိၼ်ယဝ်ႉ။ တွင်းပီႈတႄႉ ဢုပ်ႇၵၼ်ၵဝ်းၵၼ်ၼႆၵေႃႈ ပေႃးထၢၼ်ႇၼၼ်ႉၼႆၵေႃႈ တေထၢမ်ႁိုဝ် တေလႅၵ်ႈႁိုဝ် ၸွင်ႇၵၼ်ၼႆၵႂႃႇၼႆ ထၢမ်ၼႆ။ ထၢမ်ဢဝ်ၵေႃႈ ၸၢင်ႈပဵၼ်ၶႃႈ ပီႈဢိူၺ်း ပေႃးဢမ်ႇထၢမ်ၼႆ ဢမ်ႇလီ ပေႃးလႅၵ်ႈတႄႉ မၼ်းပဵၼ်ၶႃႈ ဝႃႈၼႆလႄႈ။ မိူဝ်ႈၽုၵ်ႈႁဝ်းမႃးထၢမ်သူၼႃႇ ဝႃႈၼႆ မႂ်းပေႃးမႃးထၢမ်ႁဝ်းၶႃႈတႄႉ မၼ်းလႆႈ ပီႈႁဝ်းၶႂ်ႈႁူႉ တေမႃးထၢမ်ၽႂ်လႃႇ ထၢမ်မႄႈႁဝ်းဢွၼ်တၢင်း သမ်ႉဝႃႈၼႆ မႂ်းပေႃးမႃးထၢမ်မႄႈႁဝ်းယဝ်ႉ ၸင်ႇၵွႆႈထၢမ်ႁဝ်းလႆႈလႆႈယူႇ မၼ်းပဵၼ်သင် ဝႃႈၼႆ မႂ်းမႃးထၢမ်ႁဝ်းၵမ်းလဵဝ် မႄႈႁဝ်းသမ်ႉမႃးၵမ်ႉႁူႉလွင်ႈမႂ်း တီႈဝႃႈၼႆ မၼ်းပဵၼ်တီႈ မႃးထၢမ်မႄႈႁဝ်းၼႆႉ ၽုၵ်ႈ ဢၢႆႈၵေႃႈၽဵၼ်ႇ ၸႃႉလူင်းမိူဝ်းၵေႃႈ မႂ်းဝႃႈ သင် မႂ်းထၢမ်မႄႈၶဝ် မႂ်း သင်မႂ်းထၢမ်မႄႈၶဝ် ၵွႆႈထၢမ်မၼ်း သမ်ႉဝႃႈၼႆ တေႃႇပေႃးလေႃး သွင်ၵေႃႉလေႃးၵၼ် ႁင်းမႃး ဝတ်ႉလူင်းမိူဝ်း မိူဝ်ႈလဵဝ်လႄႈမႃးၼႆႉ တူၵ်းဢူႈၶႂ်ႈႁူႉ မိူဝ်ႈလဵဝ်တင်းၶိုၼ်း တေပဵၼ်တိုၼ်းတီႈမႂ်းၼႃႇ။ ဢၢႆႈပဵၼ်ၵေႃႈဝႃႈ ဢမ်ႇပဵၼ်ၵေႃႈဝႃႈ ဢူႈၶႂ်ႈႁူႉ ၸဵၼ်ႇၸၢင်ႈယၢပ်ႇဝႆႉၵေႃႈ လၢတ်ႈၵႂၢမ်းမႃးသွင်ၶေႃႈ။ ၶေႃႈလႂ်ဝႆႉဝႆႉဢႃႈ။ ၸိုင်ဝႃႈ ပေႃးၶႂ်ႈလႆႈမႃးထၢမ်မႄႈႁဝ်းဢႃႈ၊ ပေႃးထၢမ်မႄႈႁဝ်းယဝ်ႉ တေၵွႆႈထၢမ်ႁဝ်းဢႃႈ၊ တေၵွႆႈဢဝ်သွင်ၶေႃႈလေႃးၵၼ်ၼႃႇ မႄႈလုၵ်ႈၵူႈမၼ်းဢဝ်ႁႃႉ ဢူႈဝႃႈ။ ဢေႃႈ တၢင်းႁိုဝ်မႂ်း ပေႃးထၢမ်မႄႈၶဝ် ဝႃႈမႄႈၶဝ်ဢမ်ႇပၼ်မႂ်းၼႆၵေႃႈလႆႈဢၢႆႈ။ ထၢမ်မႄႈၶဝ် မႄႈၶဝ်ပၼ်ႁဵတ်း ၵွႆႈထၢမ်မၼ်း မၼ်းသမ်ႉပေႃးလႆႈ တေၵွႆႈဢဝ်ၵၼ်မႃးႁူႉ။ ပိူၼ်ႈႁဵတ်းၼႆၵွႆးၵွႆးမႃး။ ၶိုၼ်းမိူဝ်ႈၼႆႉ ဢၼ်ၼႆႉမၼ်းႁူႉ မၼ်းပဵၼ်ၵူၼ်းၸဵပ်းဝႃႈ ၶႂ်ႈလႆႈမႄႈပိူၼ်ႈၵေႃႈ။ ထၢမ်မၼ်းၼႃႇ ဢဝ်ဝႃႈၼၼ် ဢၢပ်ႈလႆႈဢဝ်မႃး။ လႆႈၵေႃႈထၢမ်ဝႃႈ ၶႃႈ ႁူႉမႃးမႃးလႄႈ ႁႃႉ ပတ်ႉဢွၵ်ႇမိူဝ်းၵေႃႈမႃးယဝ်ႉ ဢူႈၶဝ်ၼႃႇ ၶိုၼ်ႈမိူဝ်းၼႆႉ ဢေႃႈ ၶမ်ႈၼႆႉ ပီႈလွႆမႃးလႄႈ ႁႃႉၼေႃႈ။ ဢေႃႈ မႃး မႃးၶႃႈၼႆႉ လႄႈသၢင်ႈတၢင်းတေႃႇႁႃႉ။ ဢေႃႈ ဢူဝ်း သမ်ႉၸႂ်ႈတၢင်းတေႃႇတႄႉမႃးၶႃႈယဝ်ႉ။ သင်ဝႃႈတၢင်းၼႆႉၼႆႉ ၵၢင်တၢင်းၼႆႉ မႃးတေႃႇၶိုၼ်းႁဝ်းၶႃႈၵၼ်ၼေႃႈ။ ဢၼ်ၵၢင်တၢင်းတႄႉ ဢမ်ႇၵၢင်ၵဝ်ႇ ၵွႆးၵႃႈ ႁိူၼ်းလၢႆလင်ၵေႃႈ ဢမ်ႇၶႂ်ႈၶိုၼ်ႈၼႃႇ၊ ၶႂ်ႈၶိုၼ်ႈႁိူၼ်းလင်ၼႆႉၵေႃႈ ႁဵတ်းၼႆဢႃႈ။ ၵွပ်ႈပိူဝ်ႈဝႃႈ ဢၢႆႈသၢင်ႇ ဢၢႆႈသၢင်ႇ ၶမ်ႈဝႃး ၶိုၼ်ႈႁိူၼ်းမႃးယဝ်ႉ ၸမ်လူင်းႁိူၼ်းမိူဝ်းၼႆႉ ဢမ်ႇၶႂ်ႈၸၢင်ႈလူင်း၊ ၵွပ်ႈပိူဝ်ႈၵုင်းၵေႃႈႁၢဝ်ႈ ၵၢဝ်ႈၵေႃႈၸၼ် မိူဝ်းသမႆၼွၼ်းၽၼ် ႁဵတ်းၼႆတိၵ်းတိၵ်းလႄႈ တေဝႃႈႁိုဝ်ၼႆၵႃႈ။ ဢၼၢင်းၶဝ်တေဝႃႈႁိုဝ် တေပၼ်ဢၢႆႈ လုၵ်ႈသၢင်ႇႁဝ်းၶိုၼ်ႈမႃး ဢမ်ႇၶိုၼ်ႈမႃးႁိုဝ် တေပၼ်ၶႂ်ႈၶိုၼ်ႈမႃး ဢမ်ႇပၼ်ၶိုၼ်ႈမႃးႁိုဝ်ၼႆၵေႃႈ တေပေႃးတႃႇတေဝႃႈ မႃးမႃးမိူဝ်းမိူဝ်းတႄႉ မၼ်းပေႃးၸူမ်းပေႃးသိူဝ်းဝႃႈ။ ပေႃးမႃးၵေႃႈ ၶႂ်ႈမႃးယူႇတႄႉ တေဝႃႈၼႆယူႇဢေႃႈၼေႃႈ ႁဝ်းၵေႃႈဢမ်ႇပေႃးမေႃဝႃႈႁိုဝ်လူး။ ဢေႃႈ ၸၢင်ႈပဵၼ်ႁင်းၶႃႈလႃႈ။ ဢဝ်ဢီႇၼၢင်းဝႃႈၶႃႈ ၼႆတႄႉၼေႃႈ လီယူႇၶႃႈလူး။ ဝႃႈလႆႈၼၢင်းဝႃႈ ဢေႃႈ ဢမ်ႇပဵၼ်ၶႃႈ လုၵ်ႈယိင်းၵေႃႈ ဢသၢၵ်ႈပေႃးလႆႈ 33 ယဝ်ႉၶႃႈယိင်းၼႆႉ။ တေဝႃႈပိူဝ်ႈႁၢင်ႈလီထႅင်ႈၼႆၵေႃႈ ဢမ်ႇႁၢင်ႈလီထႅင်ႈယဝ်ႉၶႃႈယဝ်ႉ။ ၸၢင်ႈပဵၼ်လႃႈ ၸၢင်ႈပဵၼ်လႃႈ မိူဝ်ႈၼၼ်ႉ ပေႃးထၢမ်ၵၼ်ၵေႃႈ လူဝ်ႇယွၼ်းၵၼ် ႁူႉမိူဝ်ႈႁိုဝ် ၶိုၼ်ႈၶူဝ်ၶိုၼ်ႈပိူဝ်ႈ။ ဢဝ်ဢၢႆႈၼၼ်ႉဝႃႈ ၶႂ်ႈမိူဝ်းထၢမ်တူၺ်းၼႃႇဝႃႈ။ ဝႃႈၶိုၼ်ႈၶူဝ်လႄႈ ၶႃႈၼႆႉ ၸႂ်ႉႁႃႉၼေႃႈ ဝႃႈၶိုၼ်ႈပိူဝ်ႈလႄႈ ယၢပ်ႇၶႃႈယဝ်ႉ။ ၶိုၼ်ႈၶူဝ်လႄႈ ဢမ်ႇလႆႈၸႂ်ႉၶႃႈလႃႈ၊ ၶိုၼ်ႈၶူဝ်ဢမ်ႇလႆႈၸႂ်ႉ၊ သူၸဝ်ႈၵေႃႈၸႂ်ႉၶႃႈ ပေႃးမႃးၶိုၼ်ႈၶူဝ်ယူႇယဝ်ႉ၊ ပေႃးၶိုၼ်ႈပိူဝ်ႈႁိုဝ် သမ်ႉဝႃႈယၢပ်ႇလႃႈ။ ပေႃးၶိုၼ်ႈၶူဝ်ႁိုဝ် ဝႃႈဢမ်ႇလႆႈၸႂ်ႉမႃးၼၼ်ႉ မၼ်းမီးမဵဝ်းမၼ်းၶႃႈ။ ၶူဝ်ယၢင်ႇလႃႈ ဢမ်ႇလႆႈၸႂ်ႉ။ ၵူဝ်မၼ်းၶိုၼ်ႈၶူဝ်ႁိုဝ် ၶီႈၵႂၢႆးၶႃႈ။ ႁဝ်းၶိုၼ်ႈယူႇလႄႈ ၶႅၼ်းဢဝ်ၶႃႈၼႃႈ။ ဢူဝ်ႈ မၼ်းဢဝ်မိူဝ်းထၢမ်ၼႆဝႃႈ။ ဢၢႆႈ ဢေႃႈ ယၢင်ႇၶႃႈ ဢူဝ်ႈ ၼွင်ႉလႆႈ။ ၵဝ်တႄႉၵေႃႈဢမ်ႇလႆႈၵေႃႈ မႂ်းတႄႉတေလႆႈႁိုဝ် ဢမ်ႇလႆႈဢမ်ႇႁူႉ။ ဝႃႈယႃႇ ၶဝ်ထၢမ်ဝႃႈ ပေႃးၶိုၼ်ႈၶူဝ်ဢမ်ႇလႆႈၸႂ်ႉ မႂ်းၶိုၼ်ႈၶူဝ် ၶိုၼ်ႈပိူဝ်ႈလႄႈဝႃႈ။ ႁႃႉ ၶႃႈႁူႉ ၶိုၼ်ႈၶူဝ်ၼႆႉ မိူဝ်ႈလူၺ်ႈယူႇၼႆႉ ၶဝ်တွင်းဝႃႈ ၶိုၼ်ႈၶူဝ်ႁိုဝ် ယူႇမိူဝ်ႈၶိုၼ်ႈၶူဝ်ႁိုဝ် ႁိုဝ်ၵႂႃႇယဝ်ႉလႄႈဝႃႈ။ ယူႇတီႈဢမ်ႇလႆႈၼႆႉ ယူႇဢမ်ႇၶႂ်ႈလႆႈၼႆႉ ၶဝ်ဝႃႈၼၼ်။ မိူဝ်းဢူဝ်းၵေႃႈ ၶဝ်ၶႂ်ႈမိူဝ်းယူႇၶႃႈၼႆႉၼႆႉ ၵေႃႈမၼ်းလႄႈ တူၺ်းလႆႈဝႃႈ ၶႂ်ႈမိူဝ်းယူႇၵေႃႈ မိူဝ်းယူႇၵႂႃႇ တူၺ်းလႆႈဝႃႈ ႁႃး တူၺ်းလႆႈ ဢူဝ်းၵေႃႈ မၼ်းလႆႈထဝ်ႈဝႃႈလႄႈ ဢူဝ်းၵေႃႈ ထဝ်ႈၼႃႇလႄႈ မၼ်းထဝ်ႈၼႃႇလႄႈဝႃႈ ပဵၼ်သင် မၼ်းၶႅၼ်းႁူႉ ဢူဝ်းၵေႃႈ မိူဝ်းယၢမ်းလႄႈလႄႈဝႃႈ မိူဝ်းလႅင်းမႃး မႃးတေမိူဝ်းထႅင်ႈၵေႃႈမႄႈ တေမႃးယူႇၼႂ်းသူၸဝ်ႈဝႃႈ ၼၢင်းၶဝ်မႃးယူႇၼႂ်းသူဝႃႈ ဢေႃႈ ၸၢင်ႈ ၼႅမ်ၶႅမ်ႉတႄႉလူင် လွႆသိုဝ်ႇ လွႆၶူဝ်း ထူဝ်းမေႃႈ ပွတ်းဝၢၼ်ႇ ပွတ်းၸေႃႉ ပွတ်းၵၢတ်ႇ ဢူဝ်း ၵၢတ်ႇၵွၼ်ႇၵေႃႈ သမ်ႉပေႃးဢမ်ႇဝႆႉပၼ်မၼ်း လမ်ၵၼ်တမ်ႇၵေႃႈ သမ်ႉပေႃးဢမ်ႇပၼ်လုၵ်ႈမၢၵ်ႇၽိတ်ႉတႄႉ ပွတ်းပွတ်း ထူဝ်းထူဝ်း ၸီႉပိူၼ်ႈတေၶူဝ်းဝႃႈ လွႆ 2 ဝၼ်းလွႆပွၵ်ႈ 3 ဝၼ်းလွႆပွၵ်ႈ 1 ဝၼ်းလွႆပွၵ်ႈ မၢင်ဝၼ်းလွႆသွင်ပွၵ်ႈ လွႆတိၵ်းတိၵ်းတႄႉ ၵျႃႉတိၵ်းတိၵ်းတႄႉ ၼိုင်ႈၶူဝ်းမႂ်ႇသေ ၶျေႉ မႂ်ႇယွၼ်ႉၼမ်ႉ မႂ်ႇတိၵ်းတိၵ်း လွႆ လွႆထႅင်ႈ ၵေႃႈႁႅင်းၶိုၼ်းၼႃႇ ၸုပ်ႈ လွႆ ၸိူင်ႉၼႆလႄႈ တေၵႂႃႇပွႆးၵေႃႈလွႆ ၵႂႃႇပွႆးမႃးၵေႃႈလွႆ ယဝ်ႉ ၵမ်းၼႆႉ လွႆ လွႆၵျႃႉတႄႉ ၵမ်းၼႆႉ ဢဝ်ၵၼ်လႆႈ 4 ပီ 5 ပီမႃးယဝ်ႉ ထၢမ်မႃးမႂ်ႇ 5 ပီ 6 ပီမႃး ဝၼ်းၼႆႉ ဢီႇၼႆႉ သမ်ႉၽၼ်ႁၼ်ၼႆ ၵမ်းၼႆႉ တၵႃႇႁဝ်း ၽၼ်ႁၼ်လိူဝ်ၼႆႉ မၼ်းတူၵ်းၶဝ်ႈၵုမ်မၼ်းၼႃႇ ၵမ်းၼႆႉ ဢီႇၼႆႉ ဢီႇႁၢင်ႈလီၼႆႉၼႃႇ မိူဝ်ႈလႅင်းမႃးလၢတ်ႈထိုင် ၵမ်းၼႆႉ ပီႈသၢင်ႇ ပီႈသၢင်ႇၼႆႉ ၼႆၵေႃႈ ၶမ်ႈဝႃး ၽၼ်ႁၼ်တူၵ်း ၽၼ်ႁၼ်လိူဝ်တူၵ်းၶဝ်ႈၵုမ်မႃး သူၶႂ်ႈႁူႉ ပဵၼ်သင် ပေႃးလႆႈၵေႃႈ ၸုပ်ႇၼႃႈ ၸုပ်ႇပၢၵ်ႇၼႆႉၼႃႇ ၸုပ်ႇပၢၵ်ႇ ၸႅတ်ႈၼႆဝႃႈ ၼႃႈၶဝ်ၸွၵ်းၵမ်းလဵဝ် ဢမ်ႇပႆႇလၢတ်ႈၵႃႈၼႆႉၶေႃႈ ၸုပ်ႇပၢၵ်ႇၸႅတ်ႈၼႆဝႃႈ ၼႃႈၶဝ်ၸွၵ်းဝႆႉၵမ်းလဵဝ်။ ဢေႈ ၵေႃႈၸွမ်းထၢမ်ဝႃႈ ႁိုဝ် ပီႈသၢင်ႇ သူထၢင်ႇႁဝ်းၸိူင်ႉႁိုဝ် ႁဝ်းလၢတ်ႈတေႃႇသူၼႆႉ တီႈသူဢမ်ႇလၢတ်ႈသေႁဝ်း လၢတ်ႈၼႄႁဝ်းသေၶေႃႈ ၸိုင်လူဝ်ႇဝႆႉၼႃႈၶဝ်ၸွၵ်း ႁႂ်ႈၸုပ်ႇပၢၵ်ႇၸႅတ်ႈၼႄၶေႃႈလဵဝ်ၵွႆး။ ႁဝ်းၶႂ်ႈႁူႉ လွင်ႈတၢင်းပီႈသၢင်ႇၸႂ်လမ်ၼၼ်ႉ ၸႂ်လမ်သင် ႁဝ်းၼႄသူၶိူဝ်းၽၼ်ၼင်ႇ ႁဝ်းၵေႃႈဢမ်ႇလၢတ်ႈသင်လူင် ၶိူဝ်းၽၼ်ႁဝ်း ၶမ်ႈဝႃးၽၼ်လိူၼ်တူၵ်းၶဝ်ႈပုမ်ႁဝ်းဝႃႈၼႆ ႁင်းသူၵွႆး။ သူသမ်ႉပဵၼ်ၸႂ်လမ်တေႃးသႃႉလႄႈ ၸႂ်လမ်တၵ်းၵမ်ဢသမ်ႇဢသႅင်သမ်ႉပေႃး ၶႂ်ႈဝႆႉၼႃႈတေႃႇလႅင်း ႁႂ်ႈဝႆႉၼႃႈၶဝ်ႈတေႃႇလပ်းသိင်ႇၼႆႉ ဢၢႆႈၶီႇၶိူဝ်းၽၼ်ၶမ်ႈဝႃးၼၼ်ႉၵေႃႈ ၸွင်ႇသူဢမ်ႇမီးႁိူၼ်းမီးယေးႁိုဝ် တေဝႃႈႁဝ်းလဵၼ်ႈၸူႉသူမၢဝ်ႇၵေႃႈ သူဢမ်ႇႁူႉႁိုဝ် သူၵူၼ်းလၢႆးဢႃႈ ၵူၼ်းၸၢႆးလူင်ၼင် သမ်ႉပေႃးဢမ်ႇပွင်ႇလွင်ႈသတၢင်းသင် ပွင်ႇလွင်ႈသတၢင်း ႁိုဝ်လႄႈ ဝႆႉၼႃႈၶဝ်ၸွၵ်းၵမ်းလဵဝ်ၼႆႉ ႁဝ်းဢမ်ႇႁူႉလွင်ႈသူ ဝၢႆးမႃးၼႆႉ လၢတ်ႈၼႄႁဝ်းလူး ၶိုၼ်းဝၢႆးမႃး ၸႂ်ႈယူႇ ၸႂ်ႈယူႇ ဢေႈၼႆႉ ၸႂ်ႈယူႇ ဢေႈၼႆႉ ဢၼ်သူၽၼ်ႁၼ်လိူၼ်ၼၼ်ႉ မၼ်းမိူၼ်ၸႂ်မိူၼ်ၶေႃးၵဝ် ဢိတ်းၼိုင်ႈမႃး မိူၼ်ဢိတ်း ႁိုဝ်လႄႈ မိူၼ်လႃႇသူ သူတေမႃးၼေႃႈ တေၵိူတ်ႇလုၵ်ႈဢွၼ်ႇၼေႃႈ ၵမ်ႉၶႂ်ႈမီးၼေႃႈ လူဝ်ႇလႆႈသူၶႂ်ႈ ၵမ်ႉၶႂ်ႈမီး ၵမ်ႉၶႂ်ႈမီး သူၶႂ်ႈမီး ႁဝ်းတေၵေႃႈမီးလႆႈ ဢမ်ႇၸႂ်ႈ ဝႃႈၼႆဝႃႈ ႁၢမ်ႈပၼ်သူမီး လူဝ်ႇဢၼ်ဝႃႈ ႁဝ်းတေၵေႃႈမီးၵႃႈ ႁၢမ်ႈပၼ်မႆႈၸႂ်သူႁႅင်းဢႃႈ ၸဝ်ႈ ၸဝ်ႈ ပေႃးၵိူတ်ႇမႃး လုၵ်ႈဢၢႆၼၼ်ႉ လုၵ်ႈဢၢႆၼႆႉ ပိူၼ်ႈသမ်ႉဝႃႈၼႆၵွႆး ၵဝ်ယဝ်ႉ လုၵ်ႈပၼ်ႇၼႃႇရႃႇသႃႇ သမ်ႉဝႃႈၼႆဢႃႈ သူမီးၵေႃႈမိူၼ်ၵဝ်မီးမႃးၵွႆး ပုမ်ၵေႃႈဢမ်ႇပီးလႄႈ ၵေႃႈဢမ်ႇလႆႈၵိူတ်ႇၸိူင်ႉသူဝႆႉယဝ်ႉ သူမိူၼ်ၵၼ်ၼႃႇ ဢၼ်ၵဝ်ဢမ်ႇၶႂ်ႈမီးလႄႈ ၵဝ်ၵူၼ်းမီးလႄႈ မီးငိုၼ်းမီးၶမ်းတေလီ ၵူၼ်းမီးလုၵ်ႈဢွၼ်ႇၼႆႉၵေႃႈ ဢမ်ႇၶႂ်ႈမီး သူၶႂ်ႈႁူႉ လွင်ႈတၢင်းသူဢမ်ႇၶႂ်ႈမီးၼၼ်ႉပဵၼ်ႁိုဝ် လွင်ႈတၢင်းသူဢမ်ႇၶႂ်ႈမီးလုၵ်ႈဢွၼ်ႇၼၼ်ႉပဵၼ်ႁိုဝ် လႄႈသူလၢတ်ႈၼႄႁဝ်းလူး သူၵေႃႈဢမ်ႇယၢမ်ႈႁူႉၵႄႈႁဝ်းႁေၼႆႉ ႁဝ်းၼႆႉၵူၼ်းလဝ်ႈ ၵူၼ်းယူႇ ၵူၼ်းၶႂ်ႈယူႇၶႂ်ႈသဝ်း တီႈႁႅင်ႈတီႈႁွင်ႇ ႁဝ်းၼႆႉ ၵူၼ်းၶႂ်ႈလုၵ်ႈမုၼ်တႃၽွင်တႃသၼပ်ႉၶႃး ပေႃးၵႃႈၶမ်ႈမႃး ၶႂ်ႈပျေႃႇၶႂ်ႈမူၼ်ႈ ၶႂ်ႈယူႇတီႈၼွၼ်းႁွမ်ႁွမ်ႁိုင်ႁိုင် သူဢမ်ႇႁူႉလွင်ႈႁဝ်းၼုင်ႈ လွင်ႈႁဝ်းၼုင်ႈ လွင်ႈႁဝ်းဝႆႉ သူဢမ်ႇႁူႉၵူႈမဵဝ်းမဵဝ်း ၶူဝ်းၵေႃႈၸွင်ႇႁဝ်းၶႂ်ႈႁႂ်ႈၵဝ်ႇ ႁဝ်းၼႆႉၶူဝ်းမႃပေႃးဢမ်ႇႁဝ်ႇ သူဝႃႈတၢၼ်ႇသင် ပေႃးမီးလုၵ်ႈဢွၼ်ႇမႃးၼႆ သႃၵေႃႈသႃ မဵၼ်ၵေႃႈမဵၼ်ယဝ်ႉ။ တီႈလႂ်ၵေႃႈလႆႈပတ်း တီႈလႂ်ၵေႃႈလီၽဵဝ်ႈ ၵမ်းတီႈမဵၼ်ယဵဝ်ႈ ၵမ်းတီႈမဵၼ်ၶီႈယဝ်ႉ။ ၽဵဝ်ႈတီႈတီႈၵေႃႈယဵဝ်ႈသႂ်ႇ ၽီလၢၵ်ႈတီႈတီႈၵေႃႈၶီႈသႂ်ႇယဝ်ႉ။ လုၵ်ႈဢွၼ်ႇၼႆႉ မဵဝ်းဢမ်ႇၸၢင်ႈလၢတ်ႈ သူဝႃႈ ႁဝ်းတိုၵ်ႉၵိၼ်ၶဝ်ႈၵဵဝ်ႇ ၵိၼ်ၶဝ်ႈၵိၼ်ၽၵ်း ၵမ်ႈပွၵ်ႈယူႇ တၵ်းၵႂႃႇၶီႈသႂ်ႇ တၵ်းဝႃႈတေပိၵ်ႉၵူၺ်းၵႆႉပဵၼ်။ ၸိူင်ႉၼႆၵဝ်ယင်း ၵဝ်ယင်း သူၶႂ်ႈႁူႉ ပိူၼ်ႈတႃႉၼွၼ်းၶိင်ႇႁႅင်ႈ ႁဝ်းၼွၼ်းၶိင်ႇႁိုဝ် ပိူၼ်ႈတႃႉႁႅင်ႈႁဝ်း ႁဝ်းယင်းပိုတ်ႇၸိူင်ႉၼႆ ၵဝ်ဢမ်ႇၶႂ်ႈႁၼ် ၵဝ်တိုၼ်းၶႂ်ႈႁၼ် သူၶႂ်ႈႁူႉ။ မၼ်းတိုၼ်းမဵၼ်တႄႉမဵၼ်ဝႃႈ မဵၼ်ၼူၵ်ႉၽၢၼ်ႇၼူၵ်ႉၽႅၼ်ႇ မဵၼ်ၵႅၼ်ႇပတ်ႉၶဝ်ႈၶူးၼင် မဵၼ်သင်ၵေႃႈ မၼ်းလိုၼ်းၼၼ်ႉသဵင်ႈသဵင်ႈဢႃႈ။ မၼ်းၵေႃႈမဵၼ်ၼႅၼ်ႈ ၵဝ်ဢမ်ႇၶႂ်ႈယူႇ ၵဝ်ဢမ်ႇၶႂ်ႈသဝ်း သူဢမ်ႇႁူႉ ၵဝ်ၵူၼ်းလဝ်ႈ ၵဝ်ၵူၼ်းလဝ်ႈ။ ပေႃးမီးလုၵ်ႈဢွၼ်ႇမႃးယဝ်ႉ ပိူၼ်ႈလႆႈၵိၼ်ၸဝ်ႉ ႁဝ်းၵိၼ်ယဝ်ႉလႃႈ၊ ပိူၼ်ႈလႆႈၵိၼ်လႃႈ ႁဝ်းလႆႈၵိၼ်လိုၵ်ႉ၊ သူလႆႈၵိၼ်လိုၵ်ႉ။ ၵႂႃႇမႃး လွၼ်ႉႁွင်ႉလွၼ်ႉႁႆႈ ႁဝ်းတႃႉ တွင်ႉမႆႈ ႁဝ်းၶႂ်ႈၶၼ် ဢမ်ႇၶႂ်ႈယိၼ်း ဢမ်ႇၶႂ်ႈထွမ်ႇ သူၵွမ်ႈ ၵွမ်ႈလွၼ်ႉသူၼွၼ်း ၼင်ႇပေႃးလူသႂ်ႇဢူႇသႂ်ႇၵႂၢၼ်းႁႂ်ႈၵႆ ၵဝ်ဢမ်ႇၶၢၼ်ႉပႆႁဵတ်းၶဝ်ႈႁဵတ်းၽၵ်း ပေႃးၵဝ်ၵႂႃႇၵၢၼ်ၼၵ်းမႃး ၵဝ်သမ်ႉႁိူဝ်ႉႁဵတ်းၼႆ တွင်းဝႃႈ ၵဝ်ဢမ်ႇၶႂ်ႈႁဵတ်းသင်လႃႈလႃႈ မီးလုၵ်ႈဢွၼ်ႇမႃးၼႆ ပေႃးဢမ်ႇႁဵတ်းၼမ်ႉတွင်းမႆႈ ပေႃးလွၼ်ႉႁႆႈမႃး သမ်ႉဢမ်ႇၸၢင်ႈၽႃႈၸၢင်ႈပွႆႇႁဵတ်းၼႆ ၵဝ်ၶႂ်ႈၶွတ်ႇ တွႆႇဢဝ်တၢႆပႆႇလူး မႃးပေႃးပဵၼ်ၼၼ်ၼႆႉ ၵဝ်ဢမ်ႇၶႂ်ႈမီးလုၵ်ႈဢွၼ်ႇ ၵဝ်ဢမ်ႇၶႂ်ႈမီးလုၵ်ႈဢွၼ်ႇ ၵဝ်မဵၼ်ၶီႈ ၵဝ်မဵၼ်ယဵဝ်ႈ ၵဝ်မဵၼ် ၵဝ်ဢမ်ႇၶႂ်ႈမီး သူၶႂ်ႈ ႁၢမ်ႈပၼ်သူမႆႈၸႂ် သူၶႂ်ႈႁၢမ်ႈပၼ်သူမႆႈၸႂ် သူၶႂ်ႈၼိုင်ႈၶူၼ်သႂ်သႂ်ၼႆၵေႃႈ လႆႈၵေႃႈၵျူဝ်းၵျႃးလႆႈ ၵျူဝ်းၵျူဝ်းၵျႃး မိူဝ်ႈၶိုၼ်းပႃႈလင်မႃး ပဵၼ်ႁိုဝ်သူၵေႃႈ ၸႂ်ႈယူႇ ၸႂ်ႈယူႇ ဢေႈၼႆ ပေႃးမီးလုၵ်ႈဢွၼ်ႇမႃးၵေႃႈ သမ်ႉႁၵ်ႉလုၵ်ႈဢွၼ်ႇသေၽူဝ်ယဝ်ႉ သူၶႂ်ႈႁူႉ ႁဝ်းၶူဝ်တေႃႇသူယဝ်ႉ သူယင်းၸူမ်းတၼ်းလွၼ်ႉ သူႁႆႈတေႃႇသူ ၼင်ႇၶိုၵ်ႉသင် ၸၢင်ႈၶိုၵ်ႉသင် ပေႃးမီးလုၵ်ႈပႃႈၼႃႈ ၽူဝ်မီးတၢင်းလင် ဢီႈတွၵ်ႇပႅတ်ႈႁဝ်း ၸၢင်ႈဝႃႈလႃႇ ႁဝ်းလႆႈႁဝ်းၵူၼ်းလဝ်ႈလူး မၼ်းပဵၼ်ၼႆ သူၶႂ်ႈႁူႉ လုၵ်ႈဢွၼ်ႇသူႁႆႈ တင်းသုၵ်ႉၶၶုၵ်ႉၸႂ်လႆႈ ႁဝ်းၶူဝ်ၵွၼ်ႇ ၼႆႁိုဝ်ၵေႃႈပဵၼ်ၼႃႇ ၵႂႃႇ ၵႂႃႇၸူးမေႃမီႇပႄႇ ၵႂႃႇၸူးမေႃမီႇပႄႇ ဢၼ်ပဵၼ်မၼ်းပဵၼ် ၵႂႃႇၸူးမေႃမီႇပႄႇ ယႃႇပေလူး ၵႂႃႇ ၵႂႃႇဝႆးဝႆး ၵႂႃႇဝႆးဝႆး ၵႂႃႇၸူးမေႃမီႇပႄႇ ယႃႇပေ ဢေႈ ၵေႃႈၵႂႃႇလူင်းႁိူၼ်းၵႂႃႇ ၵမ်းၼႆႉၵႂႃႇ ဢေႃႈ ဢဝ်ၶဝ် ပႃးဢဝ်ၶဝ် ၶႃႈမႃးၵူႈမီႇတွင်ႉၶႃႈဢေႃႈ။ ဢိူဝ်ႈ မီႇၵေႃႈၸၢင်ႈပႆႁႃၼႃႇ မီႇၵႂႃႇ မႃးၵမ်းၸႂ်တွင်း ဢူဝ်း ၼႆႉ ဢမ်ႇလူႉလူင် ပုင်ႇသူဢမ်ႇလူႉလူင် ဢဵၼ်သူဢမ်ႇပိူင်ႈလူင် ဢူဝ်း ပဵၼ်သင် ပဵၼ်သင် ၼိူဝ်ႉၼင်သူ ဢူႈ ပုင်ႇသူ ဢူၼ်ႈယွမ်းယွမ်း ပႆႇပဵၼ်သင် ဢမ်ႇလူႉသင် ဢမ်ႇၸၢင်ႈ ဢမ်ႇပဵၼ်သင်။ ဢၼ်လႂ်ၵေႃႈ ဢူဝ်း သိၸိုဝ်ႈယွင်ႈယင်းပွၵ်ႈ ႁူဝ်လူး ႁဝ်းသွၵ်ႈတူဝ်ဢဵၼ်လူး ယင်းၶဵင်ႇ ၼမ်ႉၶဵင်ႇလူး ယၢၼ်လီလူး ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ။ တိုၵ်ႉတူၺ်းလီလီၶႃႈလူး ၶမ်ႈဝႃးၼႆႉ ၶႃႈၽၼၼ် လိုၼ်းမႃးတူၵ်းဢဝ်ၼႂ်းၵၢင်တွင်ႉႁွင်ႈပုမ်ၶႃႈ။ ပီႈသၢင်ႇသမ်ႉၼႆႉ ၶႃႈမၢၼ်ႈၶႃႈဝႃႈ ဢဵၼ်တႄႉယၢၼ်ၼႃႇၵႃႈ ပုမ်တႄႉပႃးပိုၼ်ၶႃႈ။ ၵူၺ်းၵႃႈ ပေႃးပဵၼ်လွၼ်ႉၸပ်းၼႂ်းတွင်ႉၼႂ်းသႆႈၼႆႉ မီးပၼ်ၶႃႈ မီးပၼ်ၶႃႈဝႃႈ။ ဢေႃႈ ၽၼၼ်ၼၢင်းၵေႃႈ ၽၼၼ်လိူၼ်ဢေႃႈ။ ဢလူဝ်း ၸႂ်ႁဝ်းယႃႉႁွမ်ယႃႉ ၸႂ်ႁဝ်းတဝ်ႁွမ်တဝ် ၸႂ်ႁဝ်းမိပ်ႇႁွမ်မိပ်ႇ ၸိူင်ႉၼၼ်တႄႉ ဢေႈၼၢင်းဢိူၺ်း ဢေႈၼၢင်းယႂ်ႇမႃး ၸႂ်ႁဝ်းမေႃမိပ်ႇလႃႇမႃး ၸိူင်ႉၼၼ် ဢူဝ်း သင်ၸိူဝ်ႉသူၽၼ်ထၢင်ႇ ၽီလူးၽီၽၢႆး ၽၼ်ဝူၼ်ႉႁၼ်ၵၢၼ်မႃးၼွၼ်းလူၺ်ႈသူတႄႉ တေမီးလုၵ်ႈသူၵူၺ်း တေပဵၼ်လုၵ်ႈသူၵူၺ်း ႁဝ်းတေမိပ်ႇပၼ် ၼႆႉ သမ်ႉဝႃႈၽၼ်လိူၼ်ၼႆႉ ႁၢမ်ႈႁဵတ်း ႁၢမ်ႈႁဵတ်း ဝူတ်ႈမၼ်း 500 ၸၢတ်ႈ ၵူဝ် ႁဝ်းၵူဝ် ႁဝ်းၵူဝ် ၽူဝ်ၼႆႉ ၸၢင်ႈဝႃႈၼၼ်ၼေႃႈ ၵေႃႈဝူတ်ႈထိုင်မၼ်းၼႆႉ ပေႃးၽၼ်လိူၼ်ၼႆႉ ပိူၼ်ႈလီမိပ်ႇလႆႈဝူတ်ႈထိုင်မၼ်းၼႆႉ ဝူတ်ႈၶႃႈ 500 ၸၢတ်ႈၼႆႉ ပႃးတူၺ်း ဢေႃႈ မေႃမိပ်ႇႁတ်းဝႃႈသူ ပိူၼ်ႈႁတ်းမိပ်ႇပၼ်ႁဝ်းဝႃႈသူ မၼ်းပဵၼ်ႁၢင်ႈလႅမ်ႈႁတ်းဢႃႈ မၼ်းပဵၼ်ႁၢင်ႈလႅမ်ႈႁတ်းဢႃႈ။ ၶိုဝ်းတေႁတ်းသူၵေႃႈ သင်ဝႃႈၽၼ်ႁွၼ်ႇဝူၼ်ႉၵၢႆႇ ၽၼ်ၽီလူးၽီၽၢႆးၼွၼ်းလူၺ်ႈႁဝ်းလႆႈ ပိူၼ်ႈတေမိပ်ႇပၼ်လႆႈဝႃႈ။ သင်ဝႃႈၽၼ်လိူၼ်ၼႆႉ မၼ်းပဵၼ်သူတူဝ်မၼ်းသူတူဝ်ၵွင်း မၼ်းတေပဵၼ်ၼႂ်းပုမ်ႁဝ်းဝႃႈသူ ၶႂ်ႈႁူႉ ဝူတ်ႈမၼ်းၼႆႉ ၶၢမ်ႇ 500 ၸၢတ်ႈဝႃႈသူ။ ႁႃႈႁဵင်ဝႃႈ ၸဝ်ႈပဵၼ်သင်ဢေႈ ၵွႆးၵူႈၶၢမ်ႇၵႂႃႇ။ ႁႃႈႁဵင် ၸဝ်ႈပဵၼ်သင်ဢေႈ ၵႂႃႇမိပ်ႇလႃႈ ၵႂႃႇမိပ်ႇလႃႈ ၵႂႃႇမိပ်ႇဝႆးဝႆးလႃႈမႃး ၵႂႃႇမိပ်ႇလႃႈ ပဵၼ်သင် ၵွႆးၵူႈၶၢမ်ႇလႄႈ။ ႁႃႈႁဵင် ၸဝ်ႈပဵၼ်သင်ဢေႃႈ ဝႃႈ 500 ဝႆႉဢႃႈ ၵီႈၵႂႃႇၼၼ်ႉ 500 ၵူႈၵီႈပေႃးၸၢႆႇဢႃႈ ၵေႃႈၶၢမ်ႇ 5000 ၶၢမ်ႇဝႆးဝႆး ဢူဝ်ႈ တၢင်းမီးတူဝ် ပႃးတူဝ်မိူဝ်း ၼိူဝ်မႃးၽူႈၵေႃႈ မႃးမိူဝ်းထႅင်ႈ မိပ်ႇၶဝ်ႈဝႃႈ မိပ်ႇဝႃႈၼႆ မိူဝ်းပႅတ်ႈယဝ်ႉၵႃႈ သူမိူဝ်းပႅတ်ႈၵေႃႈ ဢမ်ႇၸႂ်ႈ မိပ်ႇဝႃႈၼႆယဝ်ႉၵႃႈ မိပ်ႇဝႃႈၼႆယဝ်ႉၵႃႈ ဢေႃႈ ဝႃႈၼၼ် မိပ်ႇဝႃႈသူ မိပ်ႇဝႃႈ ႁဵတ်းၼႆၵႃႈ မိပ်ႇဝႃႈၼႆၵႃႈ ၵွႆႁိုင်ၵွႆယႂ်ႇ ၵွႆႁိုင်ၵွႆမၢၼ်ႈ ၵွႆႁိုင်ၵွႆယႂ်ႇ လိူၼ်ၼႆႉလိူၼ်မႃး ႁဝ်းၸိုဝ်ႈလိူၼ်မႃး ပုမ်ပုမ်ဝႆႉယူႇ သင် ၸိုင်မႃးမိပ်ႇဝႃႈလႃႈ ပုမ်ၼၢင်းပုၼ်ႉလႃႈ ၵႂႃႇမိပ်ႇလႄႈ ၵႂႃႇလႄႈ ၵႂႃႇမိူဝ်းမိပ်ႇလႄႈ ပႃးတူဝ်မိူဝ်း မေႃမိပ်ႇပိူၼ်ႈထၢမ်ဝႃႈ မၼ်းၸႂ်ႈယႃႉတိၵ်းတိၵ်းၶႃႈ တီႈႁိုဝ်ၶႃႈလႃႇ တီႈဝႃႈ မွၵ်ႇမၼ်း တီႈဝႃႈ လဵဝ်ၵေႃႈ သမ်ႉမၼ်းမႃးတိၵ်းတိၵ်းၶႃႈလႃႇ။ ႁႄႇလူဝ်ႇ လၢၼ်ၼၢင်း လၢၼ်ၼၢင်း သူပေႃးမေႃပရိယႄႇလိင်ႇၼႆႉ မူႇသႂ်ႇယႃႉတႃႉ ႁိုဝ် ႁိုဝ် မၼ်းၸႂ်ႈ ပီႈသၢင်ႇဢိူၺ်းၼႆႉ မၼ်းၸႂ်ႈမၼ်းႁဝ်းမၼ်း မၼ်းပဵၼ်ႁွႆးမိုဝ်းမေႃမိပ်ႇၶဝ်လႄႈ မၼ်းပဵၼ်ႁွႆးမိုဝ်းမေႃမိပ်ႇၵႃႈၼႆ ဝႃႈၼႆၵႂႃႇ။ မၼ်းမေႃမိပ်ႇၵႃႈ ဝႃႈၼႆ ဢေႃႈ ႁဝ်းမိပ်ႇဝႃႈ သူၶႂ်ႈႁူႉ မိပ်ႇသင်တင်းပိုၼ်းမႃးလႃႈ ပဵၼ်ႁွႆးမိုဝ်းမေႃမိပ်ႇ တီႈမိူဝ်ႈဝၼ်းၼၼ်ႉဝႃႈ သူၶႂ်ႈႁူႉ ႁဝ်းသူဢမ်ႇၸႂ်ႈ ႁဝ်းၵႂႃႇမိပ်ႇထႅင်ႈၵမ်းၼႆႉ တီႈၵႆႈၼႆႉၵွၼ်ႇ သူၶႂ်ႈႁူႉ လိုၼ်းၼႆႉၵွၼ်ႇၵႃႈ ၵမ်းၼႆႉ ႁဝ်းၼႆႉ ၸဵပ်းၼႆ ႁဝ်းပုမ်ႁဝ်းၼႆႉ ဢေႃႈ ဝႃႈယၢင်ႇၼႆဢေႃႈ ဝႃႈ ႁူႉ မေႃမိပ်ႇမိုဝ်းယမ်လႄႈ မေႃမိပ်ႇတင်းၼမ်ဢႃႈ ၸူးၵေႃႉၼၼ်ႉၼေႃႈ ၵေႃႈ ၵႂႃႇတိၵ်းလူး ၸူးၼႆဝႃႈ ၵႂႃႇတိၵ်းလူးမႃး သႂ်သႂ်မႃး ပေႃးလႆႈၶွင် ပႅတ်ႇလႅၼ်လႆႈ ၵမ်းၼႆႉ ဢဝ် 9 လိူၼ် 10 လိူၼ် ၸင်ႇထူဝ်းမႃး လုၵ်ႈဢွၼ်ႇၼႆႉ ၶႂ်ႈတူၵ်း ၶႂ်ႈတိုၼ်ႇမႃး ဢဝ် ၵမ်းၼႆႉ မႃး ႁဝ်းၶႃႈတေမၢၼ်ႇတႄႉ သူၶႂ်ႈႁူႉ မီးပၢင်တဵမ်လႆႈ မူႇသူၶႂ်ႈႁူႉ တေလပ်းငႃးမႃး ၶႂ်ႈလၢတ်ႈတူဝ်မီးမၼ်းဢေႃႈ။ မၼ်းတေပႅတ်ႈႁႂ်ႈမူၼ်ႈဝႃႈ ဢေႃႈ ပေႃးၵဝ်ပႅတ်ႈမီးၵဝ်ၵေႃႈၼႆႁေ မိူဝ်ႈတိုၵ်ႉမႃးၼႆႉ သမ်ႉတေၵႂႃႇႁႃတၢင်ႇၵေႃႉတၢင်ႇၵူၼ်း သမ်ႉတေဢမ်ႇလႆႈထႅင်ႈ။ ပိူၼ်ႈတေဝႃႈ ဢေႃႈ ဢၢႆႈၼၼ်ႉ မၼ်းႁဵတ်းၼၼ်ႉဢီႈၼႆႉၼႆႉ ၽိူဝ်ႇၸပ်းတွင်ႉပႃးတူဝ် သမ်ႉပႅတ်ႈႁေဝႃႈ မၼ်းလီႁဵတ်း ၸိူင်ႉၼၼ် ၵူဝ်ပိူၼ်ႈဝႃႈၼႆ မႄႈယိင်းတေလၢတ်ႈထိုင်မႄႈယိင်း မႄႈယိင်းၵေႃႈ မႄႈယိင်းလၢပ်ႇၵေႃႈ ၵူဝ်မႄႈယိင်းလၢပ်ႇထႅင်ႈ။ မၼ်းပဵၼ်ၵေႃႉလႆႈပိုတ်ႇလွမ်တူၺ်း ပေႃးပူၼ်ႉတူဝ်ပူၼ်ႉၶိင်း ထုၵ်ႇပႅတ်ႈသွင်ပႅတ်ႈၵႂႃႇ ယိူၼ်ႉဢဝ်ၵႂႃႇ ယိူၼ်ႉဢဝ်တၢၼ်ႇၶႆႈၶီႈၵၼ် တိုၼ်းမဵင်းၵႂႃႇ။ ဝၼ်းၼႆႉတႄႉ မၼ်းၵေႃႈၼွၼ်းၼွၵ်ႈငွၵ်ႈ တိုၼ်းသီႇမိူဝ်ႈတႄႉ မႆႈ 10 လိူၼ် တေလႆႈမႃးလႆႈႁွင်ႉ။ တီႈလႂ်တီႈၵိူတ်ႇတီႈမူႇမိူဝ်ႈ ၸူင်ၸဵပ်းၸဵပ်းၵႅၼ်ႇမႃးတၢၼ်ႇၼၼ်ႉ တွင်းဢဝ်ၸဵပ်းဝႆႉသူၶႂ်ႈဢူဝ်း ၸဵပ်းဝႆႉဢူဝ်း လူင်မႃးၼႃႈတီႈၵဝ်ဢူဝ်း ၸဵပ်းတေၵိူတ်ႇလုၵ်ႈဢွၼ်ႇသူၶႂ်ႈဢူဝ်း ၵိူတ်ႇဝႆႉဢူဝ်း ယႃႇဝႃႈၵေႃႈႁၢင်ႈ သူၵိူတ်ႇၵွႆးသူၼႃႇ။ ဢၼ်လႂ်ၵေႃႈလီႁႃႉ ယႃႈယႃၵေႃႈလီမီး ပိူၼ်ႈပီးလႄႈ ႁဝ်းပီးတွင်းမိူၼ်ၵၼ် ပေႃးလုၵ်ႈလၢၼ်တွင်းၶိုတ်းၽႅဝ် သူဝႃႈၼႆ ဢၼ်ပိူၼ်ႈပီးတႄႉပီးဝႃႈ ပီးမိူဝ်ႈၼမ် ထႃႈၶၢဝ်းပၢႆ ပေႃးဢမ်ႇတၢႆ ပိူၼ်ႈယွမ်းလူးၼၼ်ႉတႄႉ ႁဝ်းၼႆႉၶဝ် ဢမ်ႇၸမ်တၢႆ ပိူၼ်ႈယွမ်းလူး ဢၼ်ပိူၼ်ႈၸိူဝ်းၼၼ်ႉတႄႉ ႁဝ်းၼႆႉၶဝ် မၼ်းၸမ်ၵိူတ်ႇ မၼ်းၸင်ႇယွမ်းမိူဝ်ႈၶဝ် ၸႂ်လုမ်းလႃး ပၼ်ႁဝ်းၼႆႉလူး ၶႂ်ႈပႅတ်ႈ ႁဝ်းၼႆႉၶဝ် မီးလုၵ်ႈမီးလၢင်းၵႂႃႇၼႆ သူၶႂ်ႈ ၵဝ်ၵေႃႈယွၼ်း ယွၼ်း ယွၼ်းၸိူင်ႉၼၼ်ၼႃႇ ၵဝ်ယွၼ်းယူႇတီႈၼႆႈ ယွၼ်းၼႆႉၼႃႇ ၵဝ်တေႁႃလႆႈ ႁႃလႆႈ ယင်းၵေႃႈ တေဢဝ်ဝႃႈ သမ်ႉငႃးပႃး ယင်းပႅၵ်ႇၶႄႇ ႁႂ်ႈသင်ၵေႃႈ ၼႆႉ ထၢမ်ၼႆႉၵေႃႈ မၼ်းႁႃမႃး ပႆၸိုဝ်ႈၸူး လိူၼ်ၸမ် ဝၼ်းၶိုၼ်းၸမ်ၵိူတ်ႇမႃးၼႆႉ ဢူဝ်း ၶႃႈပႆၸဵပ်းၼႃႇဝႆႉ သူၶႂ်ႈ ၸဵပ်းၼႃႇၵေႃႈ ၸဝ်ႈမႃးႁိုဝ် ၵေႃႈၼႃႈတီႈပေႃးၼႃႈတီႈသူၵွႆးၼေႃႈ။ မိူဝ်ႈလႅင်းမႃးလႆႈၵိူတ်ႇတႄႉၵေႃႈ မၼ်းၼႃႇ ၵိူတ်ႇဢွၵ်ႇမႃးပဵၼ် သမ်ႉပဵၼ်ၵူၼ်းၸၢႆးဢွၼ်ႇၵႂႃႇ သမ်ႉႁၢင်ႈလီဝႆႉ မၼ်းၵေႃႈ မၼ်းၵူၼ်းလပ်းႁူလပ်းတႃ ၵႂႃႇသုၵ်ႉသုၵ်ႉသီႇသီႇ ငမ်းၵမ်း မႂ်းတွင်းဝႃႈ ပၢတ်ႇတူဝ်ပုၵ်ႉပၢတ်ႇႁေ ငမ်းငမ်း ဢဝ်ၶွႆႈ မႂ်းပႆႇပွင်တွင်းႁိူၼ်းၶဝ် ငမ်းငမ်း လပ်းႁူလပ်းတႃ ၸိမ်ႇၵပ်းၸိမ်ႇယိပ်းၵွပ်ႈ ငမ်းငမ်း မႂ်း ဢႃႇပီႇမၼ်းမီး ႁိူဝ်ႉ ဢဝ်လႄႈ လုၵ်ႈသူၵေႃႈမႆႈ ဢဝ်လုၵ်ႈသူ ႁၢင်ႈလီၼႃႇ ဢဝ်လုၵ်ႈလၢႆးၶႅမ်ႉၼႃႇ ဢဝ်လႄႈ ပွတ်းတိၼ်ပွတ်းမိုဝ်း ဢဝ်ထွမ်ႇမႃး ၵူႈယုင်ႈၶႂ်ႈယၢင်ႇလူင်းၵႂႃႇယဝ်ႉ ဢဝ်မႆႈဢဝ် လႄႈၼွၼ်းၼႆႉ လွမ်တူၺ်းမႃး မႄႈယိင်း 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 ဢဝ်ၵေႃႉလႂ်ၵေႃႈ ပဵၼ်ၼႆႁိုဝ်ၼေႃႈ ဢဝ်ၵေႃႉလႂ်ၵေႃႈ ပဵၼ်ၼႆႁိုဝ်ၼေႃႈ ၶုၵ်းၸႂ်လႄႈ မိူဝ်ႈမၼ်းလဝ်ႈ မႃးပဵၼ်ၼႆ ပေႃးဢမ်ႇဝူၼ်ႉၵႆၼႆ ၸၢင်ႈၺႃးဝႆႉ ၸၢင်ႈၺႃးဝႆႉ ၼႆႉၼွၼ်း ၼႆႉ ဢဝ်ၵေႃႉလႂ်ၵေႃႈ တေပဵၼ်ၼႆ ၵွႆးၵွႆးၼေႃႈ။ ၼႆႉ ပႆႇၸၢင်ႈပႅတ်ႈၵၼ် ယဵၼ်ၶွင်မၼ်း။ ယႃႇပႆလုၵ်ႉသူၺ်ႇ ႁဝ်းၵေႃႈလၵ်ႉလႆႈ ဢမ်ႇၶႂ်ႈယိုၼ်း တိုၼ်းပၼ်ႁႂ်ႈပေႃးၵႃႈၼႆႉ မီးၵေႃႈႁွပ်ႇႁွပ်ႇတွမ်တွမ်ၵေႃႈ ပေႃးၽူဝ်ၵၢင်ႇၵႅမ်ႉၵမ်းလႅတ်ႇလွႆးၶူဝ်း ၼႆႉ တႄႉတႄႉယႃႇမႆႈ ထိုင်မႃးတႃႇပေႃးၵေႃႈ မႆႈလႆႈမႃးလိူၼ်လိူၼ်ပၢႆၵႂႃႇ ဢသၢၵ်ႈၼႆႉ မၼ်းၵႂႃႇၽၼ်းပိုၼ်း မႄႈ မေးမၼ်းၼၼ်ႉ လုၵ်ႈၵႂႃႇ ဢၼ်ပဵၼ်မေးမၼ်းၼႃႇ လုၵ်ႈၵႂႃႇလွႆးၶူဝ်း မႄႈလုၵ်ႈဢွၼ်ႇတွတ်ႇ ၶဝ်ၼႂ်းဢူႇယွင်ႇ ဝႃႈ ၼႆႉ မႄႈၶဝ် ဢၼ်မႄႈဢၢႆႈဢွၼ်ႇၵိတ်ႉၼၼ်ႉၼႃႇ လုၵ်ႈၶိင်းၼၼ်ႉ မႄႈၶဝ်ဢိုၼ် လူတ်ႇမၼ်းၼၼ်ႉၼႃႇ ဢူႇဝႃႈ ဢိုၼ် ၼွၼ်း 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 ဢူႇၵႅၼ်ႇၵွၼ်းယွၼ်ႇႁွႆး ႁွႆး မွၵ်ႇၶမ်းဢွၼ်ႇတႃသွႆႈ မႄႈတေၵႂႃႇလွႆးၶူဝ်း ၶူဝ်း ႁိူၼ်းၶမ်းၵေႃႈ လပ်းလီပေႃးပေႃး တႃႇႁိူၼ်းတၢင်း ၵႅၼ်ႇယူႇယူႇ ယႃႇႁႆႈ ယႃႇႁႆႈ။ ဢူႈသူၵႃႈၽိုၼ်ပႆပွၵ်ႈပွၵ်ႈ မိူဝ်ႈလဵဝ်ၼႆႉ ယႃႇပေႁႆႈ ယႃႇပေလုၵ်ႉပေငွၵ်ႈ ၵူဝ်ပေႃႈသူလႆႈယိၼ်းသဵင်သဵင် လႃႈပေၵႄႈ သူတေလူင်းႁႃၵႄႈ လႃႈၵေႃႈၼမ်ႉၵႄႈ ပၢင်သဵင်ဢိင်လွႆ ၶူဝ်းလုၵ်ႈၵဝ်ၽွင်ႈ ၶူဝ်းသူၽွင်ႈ ႁိမ်းၽင်ႇလႅၼ်ႁွင်ႉဝႃႈ။ လပ်းတႄႉၵေႃႈ မႅၼ်ႈဝႃႈလပ်းၵဝ်ၼႆႉ ၵႂႃႇၼႃႇၵေႃႈ မႄႈၶဝ်လွႆၶူဝ်းပႃးၵႂႃႇတင်းၶူဝ်း ၶဝ်ၽႂ်ဢွမ်ႈၽႂ်ဢဝ်ၵႂႃႇမူတ်းမူတ်းၵေႃႈ မႆႈပဵၼ်ႁူလူၺ်ႈႁူလွင်ႈၵႂႃႇမႆႈ ပေႃးၵႂႃႇၵႂႃႇလွႆၶူဝ်း ယဝ်ႉၵေႃႈတေယဝ်ႉ မႆႈဢႃႇႁႃႇယဝ်ႉမႃး ၶဝ်သမ်ႉမႃးၵေႃႈ မႆႈဢၼ်ပဵၼ်ၽူႈဢီႈၼၼ်ႉမႆႈ မႆႈဢဝ် သမ်ႉဝႃႈ ႁႃၶဝ်ႈဝၢၼ်ႈမႃး လွတ်ႈသမ်ႉႁႆႈတႄႉမႆႈ မႆႈလွတ်ႈႁိူၼ်းၶဝ်ယဝ်ႉ သဵင်လွတ်ႈႁႆႈ ဢူၺ်း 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 ဢေႃႈ ထွမ်ႇ လွတ်ႈႁိူၼ်းၽႂ်လႆႈႁႆႈ လွတ်ႈႁိူၼ်းၽႂ်ႁႆႈၸႂ်မႂ်း တၼ်းဝႃႈမီးမႄႈ တၼ်းဝႃႈမီးမႄႈမီးဢူၺ်း မီးလွတ်ႈၼႆႉ ပၼ်ႁႆႈၼႆႉ မႅၼ်ႈလူင်းၵေႃႈ သင်ပဵၼ်လွၼ်ႉႁိူၼ်းႁဝ်းၼႆၵေႃႈ မုတ်ႉတိၼ်တိုပ်ႉၼႃႈၽၢၵ်ႇလူမ်ႈၼႆလႃႈ ၼႆဝႃႈ။ ၵွႆးမႃး ၸမ်ၵွႆးပဵၼ်ႁိူၼ်းၶဝ်လဵဝ်ၼႃႇ။ ပေႃႈဢေႈ ပေႃႈဢေႈ။ ဢၢႆႈၸဝ်ႈႁိူၼ်းႁဝ်းတႄႉႁႃးမႃး ဝႃႈ ၸဝ်ႈတဵဝ်းဢီး ၼႆဝႃႈ။ ၽိူဝ်ႇၶဝ်ဝႃႈ ႁူႉမႃး ၸဝ်ႈတဵဝ်းလူး။ ၽိူဝ်ႇမႃး ၶဝ်ဝႃႈ ႁူႉၸဝ်ႈလႄႈ မႆႈႁွင်ႉထၢမ်ဝႆႉ ႁႅင်းဝႃႈ လွၼ်ႉႁႆႈမၼ်းမႃးတူၺ်းဢႃႈ မၼ်းယႃႇ မၼ်းၵေႃႈလႄႈ လွၼ်ႉႁႆႈသမ်ႉယိၼ်းသဵင်ၵူၼ်းဢႃႈ မၼ်းႁႆႈထႅင်ႈဝႆႉ။ ဢူၺ်း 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 သႃႇ မၼ်းၵေႃႈလႄႈ မၼ်းၵေႃႈၶိုၼ်ႈႁိူၼ်း ၽႅင်ႇပၼ်လွၼ်ႉႁႆႈဝႆႉ မၼ်းၼွၼ်းလပ်းယူႇ မၼ်းၵေႃႈလႄႈၵေႃႈဝႃႈ ၵမ်းႁိုင်ႁွင်ႇၵမ်းယိုတ်းလႄႈၼႃႇဝႃႈ ဢိုမ်း ၵႂႃႇလွႆးၶူဝ်းၶႃႈဢိူဝ်ႈ၊ ဢိုမ်း ၵႂႃႇလွႆးၶူဝ်းၶႃႈဢိူဝ်ႈ၊ ဢႃႇၼၢင်းၶဝ်လွႆးၶူဝ်းၶႃႈဢိူဝ်ႈ။ ဢႃးလူဝ်း ႁူႉလုၵ်ႈဢွၼ်ႇႁႆႈယူႇ၊ သမ်ႉမႃးၶႂ်ႈၵႂႃႇလွႆးၶူဝ်း၊ သမ်ႉမႃးၶႂ်ႈၵႂႃႇလွႆးၶူဝ်း။ မဵဝ်းမႄႈယိင်းယူဝ်းၵေႃႈ ဢမ်ႇၸႂ်ႈလွၼ်ႉႁႆႈလႆႈပၢႆႈၼႆ၊ မၼ်းယူဝ်း မၼ်းယူဝ်း မၼ်းၶႂ်ႈလွႆးၶူဝ်းၵႂၢႆး။ တႅတ်ႈ မႄႈမၼ်းၵေႃႈယဝ်ႉ ၵေႃႈတေၵႂႃႇတၢပ်ႈပၼ်မၼ်းလီလီလႄႈ ၶႂ်ႈၺႃးၽၢၵ်ႇ ၶႂ်ႈသီႇႁူႉတႃၶႃႈၼႆႉဢႃႈ။ တၼ်းၵႂႃႇလႄႈၵႂႃႇၼႃႇ သုတ်းတီႈလွၼ်ႉႁႆႈဝႃႈ ၵႂႃႇလွႆးၶူဝ်း မၼ်းၸဝ်ႈမဵဝ်းပိူၼ်ႈဢေႃႈ။ ၵမ်းၶႂ်ႈယိၼ်းသဵင်လွၼ်ႉၶဝ် ပေႃးလၢတ်ႈမၼ်းဢဝ်တၢပ်ႈတၢပ်ႈၼႆ မၼ်းၼင်ႇဝႃႈယၢပ်ႇၼႆ ၶႂ်ႈၺႃးၶွၼ်ႉတၢပ်ႈၵွင်ႈလင် မၼ်းၼင်ႇပဵၼ်သင်ဝႆႉၼႆ ထွၵ်ႈမႃးတွင်ႈတွင်ႈဝႆႉၼႃႇမႃး။ မႄႈၵေႃႈႁႃပွၵ်ႈမႃးၶိုၼ်းဢေႃႈ။ ႁိူဝ်ႈ ဢၼ်ပၢႆႈမႆႉၵၢၼ်းမီး ဢၼ်ၽၵ်းၸွမ်းဢႅဝ်မီး ဢၼ်ၵိပ်ႇၵိင်ႇႁႄႉမီး ဢၼ်ႁွႆႈၼွၵ်ႈသွၵ်ႇမီး သမ်ႉပေႃးႁူလူႉႁူလၢဝ်မိူဝ်း ၶဝ်မႃးႁႄႉ မိူဝ်း ၵႂႃႇမိူဝ်းတီႈလႂ် ဢီႈသင်ဢႃႈသူ။ ဢီႈသင် ဢီႈသင် လွၼ်ႉႁႆႈဢိူဝ်ႈ လွၼ်ႉႁႆႈဢိူဝ်ႈ တႃမႂ်းမွတ်ႇဢႃႈ ႁူမႂ်းယိၼ်းဢႃႈ ဢီႈသင် လွၼ်ႉႁႆႈမႂ်းမိူဝ်းလႆႈ ၸိူဝ်းတီႈႁၢမ်ႈယိၼ်းၼႃႇသူ ႁၢမ်ႈယိၼ်းၼႃႇသူ ႁဝ်းၵႂႃႇမီးတၢင်းၼမ်ႉမၼ်းၵႆၼႃႇသူၵေႃႈ ႁၢမ်ႈယိၼ်းဢိူဝ်ႈ ႁူသွင်ၶွၼ်မႃးဝႆႉၵႃႈႁိူၼ်းၶွၼ်ဢိူဝ်ႈ ႁႅင်းမႂ်းၵႆတင်းသွင်ၶွၼ် ပိူၼ်ႈဝႆႉၵႃႈႁိူၼ်းၶွၼ်ဢေႃႈ ထွမ်ႇၸႂ်လွၼ်ႉႁႆႈ ဢဝ်ၵႃႈၶွၼ်ဝႆႉလူး ႁူမႂ်းမီးသွင်ၶွၼ် မႂ်းၵႂႃႇသွင်ၶွၼ် မႃးလူးၽႃႉလူင် တႃမႂ်းမီးသွင်ၶွၼ် ဢဝ်ၵႂႃႇသွင်ၶွၼ်ၼႆႉ တႃမႂ်းမႃးၼိုင်ႈလွၼ်ႉႁႆႈၵႃႈႁိူၼ်း ၵူႈမိူဝ်ႈၵေႃႈမီးၵႃႈၵႂႃႇသဵင်ႈ မီးသွင်ၶွၼ်ဝႆႉၵႃႈႁိူၼ်း ၶွၼ်ဝႆႉထွမ်ႇသဵင်လွၼ်ႉ မႂ်းၵေႃႈဢႃႈ ႁဵတ်းဢဝ်မႃးမႆႈ ႁဝ်းၵေႃႈ ပေႃးမိူဝ်းၵေႃႈ သူၶႂ်ႈႁူႉ ၵေႃႈၶႂ်ႈႁူႉဢိတ်း ၵေႃႈမၼ်းမီးလွင်ႈၶႂ်ႈႁူႉဢိတ်းမႂ်း ၵေႃႈမၼ်းၶႂ်ႈႁူႉ ၶႂ်ႈႁူႉ လွၼ်ႉႁႆႈလႆႈ ႁဝ်းမိူဝ်းလူး ႁဝ်းမိူဝ်းလူး ၸႂ်ႈႁိုဝ်လႃႇ သူၵေႃႈ ၸႂ်ႈႁိုဝ် ၶွၼ်ႈၶမ်ႈမိူဝ်းၵမ်း မီးၼမ်ႉၸႂ်ၶျေႃးလူင်းမႃးၵေႃႈ မႃးၽႅတ်ႈၶူဝ်းဢေႃႈ ၵႃႈၸႃႉၼေႃႈ လွၼ်ႉၵေႃႈႁႆႈယူႇၼႃႇ။ ၶဝ်ႈမိူဝ်းလႄႈ ၵေႃႈပႆႇထိုင်ႁိူၼ်း ၵေႃႈပႆႇယဵၼ်လီ ၵမ်းၶဝ်ႈမိူဝ်းတႄႉ ၵေႃႈပႆႇၶဝ်ႈမိူဝ်းႁွင်ႈ မၼ်းဢဝ်ၶိုၼ်ႈႁိူၼ်းၶႅၼ်းၸႃႉၼႃႇ မဵဝ်းမႄႈယိင်းသမ်ႉႁၵ်ႉလွၼ်ႉၼႆႉ ၸၢႆးဢိူၺ်း ၸၢႆးဢူၺ်းမႄႈ ၸၢႆးမႄႈဢေႃႈ မိူဝ်ႈလႂ်ဝႃႈၼၼ် ၸၢႆးမႄႈဢိူၺ်း ၸၢႆးမႄႈဢိူၺ်း။ မိူဝ်ႈလႂ်ဝႃႈၼၼ်ႁူႉ လွၼ်ႉႁဝ်းဝႃႈလႆႈႁူႉၸိူင်ႉၼၼ် ဝႃႈၸႃႉတွင်ႇတေၶီ ဝႃႈလီတွင်ႇတေၸူဝ်းမိုဝ်း တႃႇမႃးပၼ်ၵိၼ်ၼူမ်း မၼ်းတေၸူဝ်းယဵၼ် ဝႃႈမႄႈဢိူၺ်း မႄႈဢိူၺ်း ၶဝ်ႈမႃးလႆႈ ဢဝ်လႄႈ ၵမ်းၶႂ်ႈယိၼ်းမႂ်း။ ဢလူဝ်း ၸၢႆးမႄႈႁႆႈဢေႃႈ။ ဢေႃႈ မႃးၸဝ်ႈ မႃးမႄႈဢေႃႈ မႃးမႄႈဢေႃႈ။ ယိင်ႈယိင်ႈႁၵ်ႉလုၵ်ႈဢွၼ်ႇ။ မၼ်းမီးယိင်းႁၵ်ႉလုၵ်ႈဢွၼ်ႇၼေႃႈ။ ၵၼ်ဝႃႈၼေႃႈ ၶဝ်မိူဝ်းလွၼ်ႉၼႆႉ ပႆႇႁူႉသင်ဢိတ်းၵေႃႈ ၸိုဝ်ႈဝႃႈ မႃးမေႃးမႄႈဢိူၺ်း ယႃႇမေႃး ဢူၺ်း လုၵ်ႈၵေႃႈႁႆႈ လုၵ်ႈၵေႃႈႁႆႈ မႄႈဢိူၺ်း ၵၼ်ဝႃႈၶျွတ်ႈယူႇ ၶျွတ်ႈၵၼ် ၶဝ်ႈမႃးၼႆႉ ပဵၼ်ၼႆဢိူဝ်ႈ ၵမ်းၶႂ်ႈယိၼ်းၼႃႇ ပဵၼ်ၼႆဢိူဝ်ႈမႃး ပဵၼ်ၼႆဢိူဝ်ႈမႃး။ ဢူၺ်း ပႃးလႆႈၵုသူဝ်ႇၵဝ်ႁႆႈ ပႃးလႆႈၵုသူဝ်ႇၵဝ် မုင်ႈလိူၵ်ႈၼႃႇႁႆႈ ၵမ်းၸိူၵ်ႈပိူၼ်ႈ တဵမ်လဵၵ်ႉတဵမ်လႅင်ၼႆႉ ပဵၼ်ၸိူင်ႉၼႆႁႆႈ။ တေႃႇမႃးသႂ်ႇၸိုဝ်ႈလုၵ်ႈၸၢႆးၶဝ်ဝႃႈ ပၼရသၼႆဝႃႈ ၸွမ်းဢူႈၶဝ်ၵေႃႈမႃး ယဝ်ႉ လုၵ်ႈၸီႉလုၵ်ႈၸၢႆးၶဝ်ၵေႃႈ ပၼရသၼႆႉ ယႂ်ႇမႃးၵႃႈသုင်မႃး ၵမ်းမႆႈၶူပ်ႇပီပၢႆ တၢႆတႄႉ လႅတ်းသႅဝ်းသုတ်းဢႃႈ။ ဢႃးလူဝ်း မၼ်းမႃးလၢတ်ႈတေႃႇႁႂ်ႈပေႃႈဢူႈၶဝ်ၼႆႉတႄႉ ပေႃႈမႄႈၶဝ်ၵေႃႈ ၵႂႃႇပွႆးၵႂႃႇၵၢတ်ႇမႃးၼႆ မႄႈဢဝ်လႅင်းမႃးၼႆႉ။ မႄႈႁဝ်းလႆႈဢၢင်ႈမႃး မႄႈႁဝ်းလႆႈဢၢင်ႈမႃး မႄႈဢိူၺ်းၼႆ မႃးထုၵ်ႇၶူဝ်းမႄႈၶဝ် သမ်ႉပေႃးမိူဝ်ႈလူင်ၵႂႃႇသဵင်ႈ မႃးထုၵ်ႇၶူဝ်းမႄႈ သမ်ႉပေႃးမိူဝ်ႈၵႂႃႇသဵင်ႈၼႃႇ။ ပေႃးဢူႈၶဝ်ၵႂႃႇပွႆး ၵႂႃႇပွႆး ၵႂႃႇၵၢတ်ႇမႃးလႄႈ ယဵၼ်ၸိပ်း မႃးၵႂႃႇတူၺ်း လႆႈသင်မႃးၵေႃႈယဝ်ႉ လႆႈသင်မႃးၵေႃႈယဝ်ႉ တိုၼ်းမႃးတူၺ်းဢႃႈ တိုၼ်းမႃးလွမ်ဢႃႈ။ လွၼ်ႉၼႆႉ ႁၵ်ႉၵေႃႈၸပ်းမၼ်း ႁၵ်ႉၵေႃႈပၼ်မၼ်း ဢူႈႁၵ်ႉၵေႃႈပၼ်ဢူႈ မႄႈႁၵ်ႉၵေႃႈပၼ်မႄႈ။ ဢူႈၶဝ်ၼႆႉ ဢမ်ႇလၢတ်ႈတေႃႇၵေႃႈ ဢမ်ႇၵႂႃႇႁႃ ဢူႈၶဝ်ပွၵ်ႈ ၶီႈၵေႃႉမႄႈၶဝ်လၢႆလၢႆ။ ဢေႃႈ ၵမ်းၼႆႉ တွႆႇတၢၼ်းၶၼ်ၼိုင်ႈ ပူႇမႃးထႅင်ႈ ဢမ်ႇပၼ်ႁႂ်ႈမၼ်းႁႅင်ႈ မိူၼ်ၼင်ႇၼမ်ႉတူၵ်းမႃးသႂ်ႇမႂ်ၵူၺ်ႈ ႁႂ်ႈမၼ်းမေႃႈပွပ်ႉပွပ်ႉ ႁႂ်ႈမၼ်းမေႃႈပႅပ်ႉပႅပ်ႉ ႁႂ်ႈမၼ်းသမ်ႉပေႃးယမ်ယူႇၼႂ်းၵမ်းလဵဝ် ပၢၼ်ဢလွင်းတူဝ်ၽြႃးပဵၼ်ၸဝ်ႈၶဝ်ၵေႃႈ မိူဝ်ႈယၢမ်းၼၼ်ႉ ၼႆႉၵေႃႈ ၶၢၼ်ၼိုင်ႈယဝ်ႉ ၶၢၼ်ၼိုင်ႈ ၵၢပ်ႈၼိုင်ႈလႄႈၵၢပ်ႈၼိုင်ႈ ၶႅၵ်ႈၼိုင်ႈလႄႈၶႅၵ်ႈၼိုင်ႈ တေတေႃႉတႆႇၶႆႈၼႄပၼ် ဢၼ်ပဵၼ်ၸဝ်ႈဢလွင်း ယၢမ်းၽွင်းတိုၵ်ႉယႂ်ႇမႃး ၼႂ်းႁိူၼ်းၼႂ်းယေး ယႂ်ႇလူၺ်ႈမႄႈလႃႇၽေးသေယဝ်ႉလႄႈ ဢၼ်ဢူႈၶဝ်တႄႉၵေႃႈ ပေႃးဝႃႈၵူၼ်းၶႅမ်ႉ ၵူၼ်းႁၢင်ႈလီ ဢမ်ႇၶႂ်ႈလႆႈလုၵ်ႈဢွၼ်ႇ ဢမ်ႇၶႂ်ႈမီးလုၵ်ႈဢွၼ်ႇ ၵူၼ်းႁၢင်ႈလီၶီႇၶႃႈဢွၼ်ႇ ယဝ်ႉၵေႃႈ မႃးထၢမ်ၽႃႇသၵွင် ဢလွင်းၸဝ်ႈႁဝ်းၵေႃႈ ယႂ်ႇမႃးၸွမ်းပီ လီမႃးၸွမ်းလိူၼ် မိတ်ႈမႅၼ်ႈယႃႇသီႇ ယႂ်ႇမႃးၸွမ်းဢုတု မူႇၸွမ်းဝၼ်းမႃး ၵူႈဝူင်ႈ ၵူႈဝူင်ႈ ၵူႈလိူၼ် ၵူႈပီ ယူႇလီၵိၼ်ဝၢၼ်မႃး တိၵ်းတိၵ်း 2 ၶူပ်ႇ 3 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ 7 ပီမႃးထိုင်တႄႉယဝ်ႉ ၵမ်းၼႆႉ မႄႈဢွၵ်ႇၽႃႉၵုင်ႇၵၢင်ႇ မႃးထႃႈ မႄႈဢွၵ်ႇၽႃႉၵုင်ႇၵၢင်ႇ လႃႇႁေႇၵေးၸူးၼႆႉၸိုင် ပဵၼ်ဢၼ်ၶႂ်ႈၸပ်းၸွႆးယေႃးၵႃႇဢႃႇၼႃႇ ၶႂ်ႈတိူဝ်ႉၸပ်းတူဝ် ၽိူဝ်ႇသိူဝ်ႇၽူမ်ႇႁၵ်ႉလုၵ်ႈၵမ်းၼႆႉၼႃႇ။ ၼႃႇၵူႈဝၼ်း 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 ၼႃႇၵူႈဝၼ်း။ ၵမ်းၼႆႉ ပဵၼ်ၼၼ် ၶေႃႉၶေႃႉယွမ်ယွမ်မႃး ၵူႈၵူႈဝၼ်းယႅၵ်ႈၶႃႈမႄႈ။ ၽူဝ်မၼ်းၵေႃႈ တိုၼ်းဝႃႈဢမ်ႇတူၺ်း ၵွပ်ႈပိူဝ်ႈမၼ်းၶႂ်ႈလႆႈသၢဝ်ဢွၼ်ႇ ၵွပ်ႈပိူဝ်ႈမၼ်းၶႂ်ႈလႆႈမီးႁၢင်ႈဢွၼ်ႇ ၵွပ်ႈပိူဝ်ႈမၼ်းၶႂ်ႈလႆႈၸၢၼ်ႇလဵၵ်ႉဢၼ်ၼွႆႉ။ မၼ်းၼႆႉ ယၢမ်ႈႁိဝ်ႈမၢၵ်ႇၶၼ် ႁိဝ်ႈမၢၵ်ႇၸွႆႉ မၼ်းဢမ်ႇၶႂ်ႈလႆႈမႄႈၼွႆႉ ဢမ်ႇၶႂ်ႈၸင်းမႄႈယႂ်ႇ။ သႂ်ႇသႂ်ႇမႃး မႄႈၼၢဝ်ၵေႃႈ သမ်ႉၶႂ်ႈတူၺ်း တေဝႃႈလူၺ်းပႅတ်ႈ လိုဝ်ႈပႅတ်ႈ ႁႂ်ႈၵေႃႈ ပႃႈၼၢင်းပႆႇၸၢင်ႈဝႃႈ ၸပ်းလႆႈၸပ်းပႅတ်ႈ ပလၢင်ႇၵေႃႈ သမ်ႉၶႂ်ႈႁဵတ်း ၵွပ်ႈပိူဝ်ႈမိူၼ်ဝူၼ်ႉယၢင်ႇ ယၢင်ႇၶၢမ်ႈႁွင်ႈ တေယွင်ႈပႃႈၼႃႈ သမ်ႉၵူဝ်ပလၢင်ႇမၼ်းလုတ်ႈ တေယွင်ႈပလၢင်ႇ ၵူဝ်ပႃႈၼႃႈမၼ်းသုတ်ႇ ၸၢင်ႈႁဵတ်းႁိုဝ် တေၵႂႃႇလၢတ်ႈတႄႉတႄႉဝႃႈဝႃႈ ၸၢင်ႈပဵၼ်ႁၢင်ႈဢွၼ်ႇသၢဝ်ဢွၼ်ႇ ၸိူဝ်းၼၼ်ႉ ပိူၼ်ႈသမ်ႉပႆႇဝတ်ႉၵႂၢမ်းတၵ်ႉၵႂၢမ်းႁၵ်ႉ ၵႂၢမ်းမတ်ႉၵႂၢမ်းၵႅၼ်ႇ ပိူၼ်ႈၶႂ်ႈလႆႈမၼ်းၼႅၼ်ႈၼႅၼ်ႈ တႄႉၵေႃႈ ၵူၼ်းၶႂ်ႈလႆႈတႄႉတႄႉၵေႃႈ သမ်ႉမီး ပဵၼ်ၵူၼ်းၶႂ်ႈဢီးၶႂ်ႈတွၵ်ႇၶႂ်ႈတမ်ဢီႈလႄႈ ၵူၼ်းတင်းၼမ်ဢီႈလႄႈ ၶႂ်ႈယဝ်ႉၶႂ်ႈယွၵ်ႇဝႆႉ သၢဝ်တၢင်းဢွၵ်ႇႁၢင်ႈတၢင်းတူၵ်းၵေႃႈ မၢင်ပွၵ်ႈၵေႃႈ ၸုၵ်းပိူၼ်ႈ ပိူၼ်ႈပႆ ၵွၼ်ႇတွၵ်ႇၵၼ် မိုဝ်းမၼ်းႁေၵွၼ်ႇ ပိူၼ်ႈတိုၼ်းႁဵၼ်းၵႂၢမ်းမၼ်းႁေၼႃႇ။ ပႆႇပဵၼ် ပႆႇပဵၼ် သင်ဝႃႈ ၸၢင်ႈၵၢၼ်လႆႈလႄႈ ၵၢၼ်လႆႈၵၢၼ်ၸၵ်း ၵႂႃႇႁၵ်ႉဢဝ်ၵေႃႉၼႆႉ ပိူၼ်ႈလၢတ်ႈမၼ်းၵိၼ်ၵႅၼ်ႇၵၼ်ၼေႃႈတႄႉ ၵဝ်ပႅတ်ႈယဝ်ႉ ဢေႈ ႁိူၼ်းႁဝ်းတႄႉ ၵဝ်ပႅတ်ႈယဝ်ႉ။ ၵူၺ်းၵႃႈ မၼ်းပႆႇၸၢင်ႈပႅတ်ႈၵဝ် ၵွပ်ႈဝႃႈ မၼ်းပႆႇပႃႈၼႃႈ ပႆႇၸၢင်ႈဝႃႈၵၼ်ၼႃႇ ၸၢင်ႈမႆႈႁၵ်ႉပႃႈၼႃႈ မၼ်းၸၢင်ႈမီးၼၼ်ႉလႄႈ။ လႄႈ ၵမ်းၼႆႉ မႄႈမၼ်းၼမ်ၼၢဝ်မႃး ၵူႈမိူဝ်ႈၵူႈဝၼ်းၼၼ်ႉ ၼၢဝ်မႃးတိၵ်းတိၵ်း ၼၢဝ်မႃးတိၵ်း ၼၢဝ်မႃး ၼၢဝ်မႃးတိၵ်းတိၵ်း ၵမ်းၼႆႉ ၼၢဝ်မႃးတိၵ်းတိၵ်း ၶႂ်ႈၵိၼ်ၼမ်ႉဢုၼ်ႇၼမ်ႉယဵၼ်ၵေႃႈ တႃႇတေတင်ႈပၼ်မႄႈမၼ်းၼႆႉၵေႃႈ ဢမ်ႇမီး။ ၸႂ်ယႂ်ႇလုၵ်ႈဢွၼ်ႇၸၢႆးဢွၼ်ႇၼၼ်ႉၵေႃႈယဝ်ႉ ငွႆးဢွမ်ႇၶၢင်ႈ ငွႆးၶျွၵ်ႉၶျွၵ်ႉဢွၼ်ႇၼၼ်ႉ ယေႇၵွၵ်းမီးသွင်ပၼ်ႇယိုဝ်း။ လုၵ်ႈၸၢႆးဢွၼ်ႇၵေႃႈ မိူဝ်ႈၵေႃႈ တင်ႈလႅၼ်ႈၶဝ်ႈလႅၼ်ႈဢွၵ်ႇ ထွၵ်ႇထွၵ်ႇတင်ႈတင်ႈ ထွၵ်ႇတင်ႈတင်ႈ ၼင်ႈပႂ်ႉၽႆး တွၵ်ႇသွၵ်ႈတွၵ်ႇသွၵ်ႈ ပေႃးတဵမ်ၵၼ်ၼႂ်းၵွၵ်း ဢီႈသဝ်း ငွႆးဢွၼ်ႇၵေႃႈ သမ်ႉၶိုၼ်းႁိုဝ်ၼႂ်းဝၢၼ်ႈ ယိုဝ်းမိူဝ်းပၼ်မႄႈၶဝ် ႁဵတ်းၼၼ် ၵူႈဝၼ်း ၵူႈၶိုၼ်း ၵူႈၶိုၼ်း။ မၼ်းၵေႃႈ ပေႃးၵၢင်ၶမ်ႈမႃး ပေႃးလႆႈတႄႉ ပေႃးမုင်ႈႁၼ်လၢဝ်ၵႂႃႇတီႈႁိူၼ်းသၢဝ်ဢႃႈ ပေႃးလၢဝ်ပႆႇတူၵ်းၵေႃႈ ပႆႇၶိုၼ်းမႃး ႁဵတ်းၼၼ် တိၵ်းတိၵ်း ၵမ်းၼႆႉ ထိုင်မႃးတႃႇၶမ်ႈ မီးပွင်ႇၼႂ်းႁိူၼ်းၼေႃႈ ၵမ်းၼႆႉ တေႃႇမီးၵူၼ်းၼၢဝ်လူး ၸီႇပိူၼ်ႈၸႂ်လမ်ဢဝ်ၼႃႇ ၵမ်းၼႆႉ ၶမ်ႈလႂ်ၵေႃႈ ၶမ်ႈၵႂႃႇၼၼ်ႉမႃး ၶမ်ႈလႂ်ၶမ်ႈၵႂႃႇၼၼ်ႉမႃး မိူဝ်ႈလႅင်းမႃး သမ်ႉၵႂႃႇၼၼ်ႉၼႃႇ ဢုပ်ႇႁၢင်ႈ ဢုပ်ႇသၢဝ် ဢုပ်ႇမႄႈ ယၢႆးမႄႈယိင်း ၵဵပ်းၽၵ်းၵီႈၼႃး ၵဵပ်းၽၵ်းၵီႈၼွၵ်ႇ ၸိူဝ်းၼႆႉၼႃႇ ဢွၵ်ႇၸႂ်ၶႂ်ႈလႄႇ ၸိူဝ်းၼႆႉၵႂႃႇၼႆႉၼႃႇ ႁိူၼ်းတႃယိမ်ႉပွင်ဢႃႈ ၵမ်းၼႆႉ ဢဝ်မွင်ဝႆႉၸေႃႇ ထိုင်မႃးၶိုၼ်းၼၼ်ႉ ဢမႆႈ မႄႈမၼ်းၼၼ်ႉ မႄႈမၼ်းၼၼ်ႉ ၸႂ်ပျေႃႇလႄႈ ၵမ်းၼႆႉ ၶၢၼ်ၸႂ်ဢဝ်ၼႃႇ ထႃႈပၼ်ၽူဝ်မၼ်း ယူႇၼႂ်းႁိူၼ်းၼႆႉ ထႃႈဢွၵ်ႇမႃးၼႃႇ ဢူဝ်ႈ ၶႂၵ်ႉၶႅပ်ႈၼႆႉ မၼ်းမီးၼိူဝ်ၵူႈဝႃႈ မၼ်းၼွၼ်းယူႇၶူင်ႇ လႄႈ ၵမ်းၼၼ်ႉ မႄႈမၼ်းၵေႃႈ ဢမ်ႇၸႂ်ႈဝႃႈ ဢွၵ်ႇမႃးၵမ်းလဵဝ် မၼ်းၼွၼ်းၸမ်ၽႃလႄႈ သူမႄႈၵႂႃႇလႂ် တၢင်းၶိုၼ်း တၢင်းၶိုၼ်းၼႃႇ။ ၵႂႃႇလႂ်ၵႂႃႇဝႃႈ။ ၵိၼ်လပ်းပိူၼ်ႈၼွၼ်း ဢမ်ႇၸၢင်ႈမႃးလပ်းမႃးၼွၼ်းၼႆႉ ပွၵ်ႈ မႃးတူၺ်းမႃးလႄႈ ၵေႃႈႁၼ်ဝႆႉတီႈၼွၼ်းဝႆႉ။ ၵႆႇၶိုၼ်ႈႁိူၼ်းၵႂႃႇႁႃၵႃႈ ၶဝ်ႈဝႆႉႁိူၼ်းၵေႃႈ ဢမ်ႇၵိၼ်ႁႄႉၵႃႈ ဢၢႆၸၢႆး ပေႃးလႆႈၵိၼ်ၶဝ်ႈၵတ်းၶဝ်ႈယဵၼ်ဢဝ်။ ဢူဝ်း မိူဝ်ႈၶဝ်ႈမုၵ်ႉပၵ်းၼိုင်ႈ လွၼ်ႉၵေႃႈ ၸုမ်းႁဵတ်း သုတ်းတီႈၵဝ် တိၼ်လၢင်ႉတိၼ်ယဵတ်း ၵမ်ၸၢင်ႈလုၵ်ႉၸၢင်ႈပႆ ဢၢႆၵေႃႈၵဝ် ဢၢႆၵေႃႈၵဝ် ဢိူဝ်ႈ ၶဝ်ၵေႃႈမီးလုၵ်ႈၸိူဝ်းၼၼ်ႉ လုၵ်ႈဢွၼ်ႇၼႆႉၼႃႇ ၶၢၼ်ၸႂ် ႁဝ်းၶၢၼ်ၸႂ် ၸဝ်ႈၽႄႈ ၶတ်းၸႂ် ယူႇႁိူၼ်းယူႇယဵၼ်ၼေႃႈ။ ဢဝ်ၵမ်ႇမႃႇ ဢီးလူၽႂ်မႃး ပေႃးၵေႃႈ ဢီးလူၵမ်ႇမႃႇၵႂႃႇ မဵဝ်းဢီးလူလႄႈ ၵႂႃႇၵေႃႈမႃးၸႂ်ႈ ပေႃးၵေႃႈလီ တေႃႇၵေႃႈလီ လၢႆလၢႆယူႇ။ သူၵႂႃႇၵႃႉၵႂႃႇၶၢႆၸႂ် ၵၢင်ၶိုၼ်းလူင် ၵၢင်ဝၼ်းၵေႃႈၵၢင်ဝၼ်း ၵၢင်ၼႂ်ၵေႃႈၵၢင်ၼႂ် ၵႂႃႇတီႈႁိူၼ်းၽူဝ်ၵေႃႈၵၢင်ၶမ်ႈ။ ၵေႃႈႁႃႁႃသဝ်း ၼႆႉတေမီးႁူမ်ႈၼၢဝ်ယူႇၼႆလႄႈ ၸႂ်ၸႂ်သင်မၼ်း။ ဢူဝ်း ၶိုၵ်ႉၸိူင်ႉၼႆ ဝႃႈၸၢႆးဢိူၺ်း ဝႃႈၸၢႆးဢိူၺ်း ၶိုၵ်ႉသူၶႂ်ႈႁူႉၶိုၵ်ႉ ၼိူဝ်ႁဝ်းၼႆႉ ပဵၼ်မႃးၵေႃႈ ၸဝ်ႈၼၢဝ်မိူဝ်ႈၵႆဝႆႉ သမ်ႉပေႃးလႆႈပဵၼ်ၵဝ်ႈဝၼ်း 10 ဝၼ်း ၶီႈယႃႈၵေႃႈဢမ်ႇႁႃ ၼမ်ႉဢုၼ်ႇၼမ်ႉၼီႈဢွၼ်ႇၵေႃႈ ဢမ်ႇလႆႈၵိၼ် ၼမ်ႉဢုၼ်ႇၼမ်ႉမႆႈၵေႃႈ ဢမ်ႇလႆႈၵိၼ် ဢဝ်ဝႆႉၼမ်ႉၶေႃးယၢင်ႈ ၶေႃးယၢင်ႈ ၼမ်ႉမွင်ႇၸႂ် ၸႂ်ယႂ်ႇလၢႆၸႂ်ဢၼ်ၵွႆး လႅၼ်ႈၶဝ်ႈလႅၼ်ႈဢွၵ်ႇ တၵ်းထွၵ်ႇတၵ်းထွၵ်ႇ ၼမ်ႉမွႆးဢွၼ်ႇ ယူႇသွင်ဝၼ်းယိုဝ်း ၵူၺ်းမိူဝ်ႈၵမ်းၵေႃႈ သဵင်ႈၸွမ်းၵမ်းၼိုင်ႈ။ ဢူဝ်း လူဝ်ႇ ၵူၼ်းၼၢဝ်ၼႃႇ ၸီးၸိမ်ႇၸၢင်ႈမီးၸၢင်ႈၵိၼ်ၼမ်ႉမုၼ်ဝႆႉ ဢိူဝ်ႈ ၸူးဝႃႈ။ ဢူဝ်း သမ်ႉၵေႃႈၼၼ်ႉလႃႈ သမ်ႉၵေႃႈၼၼ်ႉၼေႃႈ။ ၵိုဝ်း ဝႃႈ တၢင်းၼွၼ်း ၼွၼ်းဢဝ်ႁိူၼ်းၼႃႇ ပေႃးၶႂ်ႈၵိၼ်ၼမ်ႉဢုၼ်ႇၼႃႇ ပဵၼ်ဝႃႈ ႁိမ်းၽီၾႆးလူး။ လႅၼ်ႈၵေႃႈလႅၼ်ႈဝႆႉ ဢဝ်ၵေႃႈလႅၼ်ႈဝႆႉ ဢိူဝ်ႈ တွင်းပႆမႃး မႃးတင်ႈၵိၼ်ၼႃႇ ယူႇႁိမ်းၽီၾႆးလူး။ ၼႂ်းတၢင်းၼွၼ်းၼႂ်းဢိူဝ်ႈ ၵႆႇမုၵ်ႉၾႆး ဢိူဝ်ႈ သမ်ႉမႃးၶႂ်ႈၵိၼ်ၼမ်ႉဢုၼ်ႇ လွၼ်ႉၶုၼ်ၶဝ်ႈၶုၼ်ၼွၵ်ႈၼႃႈ ၸႂ်ႉလုၵ်ႈဢဝ်လူင်း သူသမ်ႉႁူႉယူႇ သမ်ႉမႃးၶႂ်ႈၼွၼ်းၼႂ်းႁိူၼ်းၼႃႇ ဢဝ်ၽႃႈဢဝ်ၽႅၼ်ႇသူမႃးၼွၼ်းႁိမ်းၽီၾႆးၼေႃႈ ပဵၼ်ႁိုဝ်။ မၼ်းၸင်ႇပဵၼ်သင်ၼၼ်ႉ ၶိုၼ်းႁဝ်းလူင်ဢႃႈ ၼႆႉၼွၼ်းၼႂ်းႁိူၼ်းၼႃႇ တွင်းၸႂ်သၢဝ် တွင်းၸႂ်သၢဝ်ၼၢဝ်ၵေႃႈ ဢမ်ႇၸႂ်ႈလႄႈ တွင်းၸႂ်မႄႈႁၢင်ႈၼၢဝ်သၢဝ်ပဵၼ်ၵေႃႈ ဢမ်ႇၸႂ်ႈလႄႈ ၼႆႉမႄႈႁၢင်ႈၼၢဝ်သၢဝ်ပဵၼ်ၼႆႉၵေႃႈ ၵူဝ်မၼ်းၵႄႇၼႆလႄႈ ဝႃႈၵၼ်ၼွၼ်းၼႂ်းႁိူၼ်း မႄႈႁိူၼ်းလူင် ၼွၼ်းၵၼ်ၼွၵ်ႈၼေႃႈ တၵ်းထွၵ်ႇတၵ်းထွၵ်ႇ လူဝ်ႇဝႃႈသင်ၼႃႇ လွတ်ႈပဵၼ်လႅၼ်ႈၶဝ်လႅၼ်ႈဢွၵ်ႇၵေႃႈ ၼမ်ႉတဝ်ႈတီႈမၼ်းတမ်းႁဵင်ၼၼ်ႉလႄႈ ၶိုဝ်းသေ တင်ႈၵိၼ်တိၵ်းတိၵ်း ဢိူဝ်ႈ ၸႂ်ႈႁိုဝ် ၼၼ်ႉလႄႈ ၶႂ်ႈၵိၼ်ၼမ်ႉမုၼ်ၵေႃႈ ၵႂႃႇႁင်းၽူဝ် ဢူဝ်ႈ ဝႆႉ သမ်ႉပေႃးမီးပိၺ်ႇၺႃႇထႃႇရသ သမ်ႉပေႃးၸၢင်ႈၸဝ်ႈမႃးၼွၼ်းၵၼ်ၼွၵ်ႈ ၽီၾႆးႁႃႉ ၸဝ်ႈၼၢင်း။ ဢူဝ်ႈ ဝၼ်းတႆးလူၵၼ် ႁၵ်ႉၵၼ် ဢဝ်ပဵၼ်ၽူဝ်ပဵၼ်မေး ၼၼ်ႉလႄႈ ၶႂ်ႈၵိၼ်ၼမ်ႉမုၼ်ဝႆႉ ၸႂ်ႈမၼ်းၼႃႇ။ ဢူဝ်ႈ ၼွၼ်းၵၼ်ၼွၵ်ႈၵေႃႈ ၼွၼ်းၵၼ် ၼွၼ်းၵၼ်ၼွၵ်ႈၵေႃႈၼႃႇ။ ၸၢႆးဢိူၺ်း ၸၢႆးဢိူၺ်း မႄႈ ဢေႃႈ ဢေႃႈ ဢီႈသင်မႄႈ လုၵ်ႉလႄႈ ဢၢႆႈဢိူၺ်း လုၵ်ႉလႄႈ ဢဝ်ၽႃႈၵွပ်ႇၶွင်လုၵ်ႈမႃး ႁႃၵၼ်ၼွၼ်းၵၼ် ၽီၾႆးမႃး ဢူဝ်ႈ ၸူဝ်ႈဝႃႈ ဢူဝ်ႈ ဢဝ်ပဵတ်းဢဝ်ႁူမ်ႇဝႆႉမႃး ဢူဝ်ႈ ပိူၼ်ႈမီးၽူဝ် မီးၽူဝ် သမ်ႉမႃးဢဝ်မၼ်း ႁူဝ်ၵေႃႈ ႁၢင်ႈလဵပ်ႈဢဝ်ႁူဝ်ၼေႃႈ။ ၵမ်းဢဝ် ၵမ်းဢဝ် ဢဝ်ၵူၼ်းမုၼ်းပိမ်ႇၸဝ်ႈ ၵမ်းဢဝ် ၵႃႈၼွၵ်ႈမႃးၵမ်းမႂ်ႇ သူၶႃႈၵေႃႈ ပၼ်ၼႆလႄႈ ဢိူဝ်ႈ သူႁိမ်းၽီၾႆးၼႆႉ ၸႂ်ႁိုဝ် ၸႂ်ႁိုဝ်။ မႃးၼွၼ်း ပဵၼ်ပၼ်ႁႃၽီၾႆးၵမ်းမႂ်ႇ ၼွၼ်းၼႆႉ မိူဝ်ႈလႅင်းမႃး ဢၢင်ႈၵႂႃႇမီးပွင်ႇသဵင်ဢႃႈ။ သူတေၵႂႃႇလႂ် သူတေၵႂႃႇလႂ် ၵေႃႈၵႂႃႇၼႂ်းမၼ်း မီးႁၼ်ၼႃႈသူၵေႃႈ ႁၼ်ၼႃႈၵေႃႈ လွင်ႈလႆႈၶႅၼ်းဢိူဝ်ႈ လႆႈၶႅၼ်းမႃးၵွႆး ႁၼ်ၼႃႈၵေႃႈတေႃႈ။ ဢိူဝ်ႈ ဢီႈယွတ်ႈဢီႈယႃၵေႃႈ မႃးပၼ်ၵေႃႈ ဢၼ်လႂ်ၵေႃႈ ပေႃးဢမ်ႇထၢမ်ႁႃၵေႃႈ ဢမ်ႇလႆႈၵိၼ်၊ ၼမ်ႉၵေႃႈ ဢမ်ႇလႆႈၵိၼ်၊ ယႃႇႁိုဝ် ႁႂ်ႈယႃမႃးပၼ်ႁဝ်းဢိတ်းၼိုင်ႈ။ ဢိူဝ်ႈ ပဵၼ်ၵွႆးၵေႃႈ လူဝ်ႇၶႅၼ်းၵွႆးမႃး၊ တွၼ်ႈၶီႈၶဝ် ႁၢပ်ႇမႃးပၼ်မႃးၵေႃႈ မႃးၸႂ်ႈ၊ ပဵၼ်မႃးတၢင်းလႂ် မိူဝ်ႈၼႆႉ ၸႃႉပဵၼ်တၢင်းလႂ်တၢင်း ပဵၼ်မႃးၼႂ်းတူဝ်ၼႂ်းၶိင်း။ ဢိူဝ်ႈ ၼႂ်းတူဝ်ၼႂ်းၶိင်းၵေႃႈ ၼႂ်းတူဝ်ၼႂ်းၶိင်း တေၶႅၼ်းၵွႆးမၼ်း ဢိူဝ်ႈ ၵေႃႈႁၢပ်ႇမႃးသႂ်ႇလူင်။ ယႃမႃးပၼ်ၼႆလူး။ သူမႃး သူၸဵၼ်ႇၸႃႇ ပဵၼ်လူင်ၸဵၼ်ႇၸႃႇ။ ဢိူဝ်ႈ ၵေႃႈၸဵၼ်ႇၸႃႇလႄႈ ႁႃယႃၵႂႃႇ ပေႃးတၢင်းပဵၼ်မႃးၼၼ်ႉ ၵေႃႈလႆႈႁႃယႃတၢင်းၼၼ်ႉ။ ပေႃးၼၼ်ၵေႃႈ ၶိုၼ်းၵႂႃႇဝႆႉ သမ်ႉဝႃႈ ၵဝ်ၵေႃႈ ၽွင်ႈမၼ်းၸဝ်ႈ ၵိၼ်ၽႃမႃးၵေႃႈႁေ ဝတ်ႉၽွင်ႈမၼ်းမႃးဢေႃႈ။ ၼႆႉၼႃႇ ၼမ်ႉမုၼ်း။ ဢူဝ်ႈ ၼႆႉဢူဝ်ႈ ၼႆႉဢူဝ်ႈ။ ဢဝ်ၽွင်ႈမၼ်း ၽၵ်းၵႄႈပၼ် ၼႆႉ ဢဝ်မိုဝ်းတႅဝ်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  ႁိူဝ်ႉ ၵိၼ်လူး။ ပေႃးမၼ်းၶူမ်တႄႉ ဢၼ်ၼႃႇဝၢင်းဢႃႈ၊ ပေႃးမၼ်းၸၢင်တႄႉ ဢၼ်ၼႃႇၼႃႇမၼ်းၵူႈ မႃးၵိၼ်တူၺ်း။ ပေႃးၵိၼ် ၽႅတ်ႈလႄႈ ၽႅတ်ႈၼႃႇ ၵိၼ်ဝႆႉ ၸၢင်ႈၽႅတ်ႈ ၽႅတ်ႈ မဵၼ်ၸႃႉသေ ဢၢႆႈ ဢၢႆႈ ဢူဝ်ႈ။ မၼ်းပဵၼ်ဢီႈသင်ၽႂ် သမ်ႉမႃးမဵၼ်သဵဝ်ႈသင် ပဵၼ်ၵႂၢမ်းၶီႈၶႅင်ႈ ဝၢင်းၵႆမိူင်းၼႆႉလူး သမ်ႉပဵၼ်ယႃၽႂ် ၸူးယႃၽႂ်။ ဢိူဝ်ႈ ၸဝ်ႈယႃႈၽႃႉဢိူၺ်း ၸူးမၼ်းၸဝ်ႈ ဢၼ်ယဵမ်ႈ ဢၼ်ၼႃႇၼႃႇၼႃႇ ယႃႈပူႇလွႆၽႃႉဢိူၺ်း ယႃႈပူႇလွႆၽႃႉၼႆႉႁူႉ ဢဝ်တၢင်းၼႂ်းဢွၵ်ႇၵၼ်ၼႆၵေႃႈ မၼ်းပဵၼ်ပွင်မွတ်ႇ မၼ်းပဵၼ်ပွင်မွတ်ႇဢႃႈ။ ဢၼ်ၼၼ်ႉၼႃႇၼႆႉ ပေႃးမၼ်းတၼ်းၼိုင်ႈ မိူင်းၶႅမ်ႉၶႅၼ်ႇမႃး ဢလူဝ်း ယၢပ်ႇတႄႉမႃး ယႃႈပူႇလွႆၽႃႉၼႆႉ။ ဢူဝ်း ပူႇလွႆၽႃႉၵေႃႈ မၼ်းႁၢႆယၢပ်ႇဢႃႈ ၶႅၼ်းပဵၼ်ၼင်မႆႉၼင်တွၵ်ႇလၢႆလၢႆဢေႃႈ။ ၼင်မႆႉၵေႃႈၸႂ်ႈ ပဵၼ်လိူၵ်ႈမၼ်း ၼႆႉမၼ်းၼင်မႆႉလူင် ၼႆႉမၼ်းမႃးလႆႈ ဢူဝ်း။ ဢေႃႈ ၸႂ်ၸိင်ၼမ်ႉဢုၼ်ႇၵွင်ႈဝႆႉ ဢၼ်ထၢမ်လႆႈၵေႃႈလူးသူ ဢီးလူၵဝ်ဢိတ်းၼိုင်ႈ ၵႂႃႇႁၢင်ႈဝႆႉ မႃးတင်ႈဝၼ်းၼႆႉလူး။ ဢိူဝ်ႈ ၵေႃႈလႆႈႁႃၽူႈငႅၼ်ႇသီမႃးတင်ႈမႃးလႆႈ မႆႈၸႂ်သင်ဢႃႈ ၸီႉၸိမ်ႇၵူၼ်းၼၢဝ်ၼႆႉ ၼႆႉၼမ်ႉဢုၼ်ႇၵၼ်ၼေႃႈ ၶႂ်ႈၵိၼ်ၶိုၼ်းဢၢပ်ႇဢၢပ်ႇၵေႃႈ မႆႈၸႂ်ဢႃႈ ဝၼ်းမိူဝ်ႈဢွၵ်ႇၵၼ်မႃးႁေး။ ပေႃႈလူင် ပေႃႈလူင် ယင်းဢၢႆႈ ၶႃႈမႃးယဵမ်ႈပုင်း မိူဝ်းတင်ႈၼမ်ႉမုၼ်ၼႆႉၶႃႈလူး။ မိူဝ်းတင်ႈယင်းၼမ်ႉမုၼ်ၼႆႉ ဢဵမ်ႇ ပေႃးယိၼ်းသၢၼ်းဢႃႈ ပေႃး ပေႃးယိၼ်းသၢၼ်းဢႃႈ ပုင်းၵၼ် ဢဝ်ပုင်းၵၢင်သၢၼ်းၼႆႉ ငွႆးဢဝ်ႁႃႉတေႃႈ။ ဢေႃႈ ဢဝ်ပုင်းၶႂ်ႈဢႃႈ မၼ်းဝႃႈၶႂ်ႈလႆႈပုင်းၼႆႉ ပုင်းၵႃႈၼႆႉ မၼ်းၵေႃႈ မီးၵၢင်သၢၼ်းၼႆႉ ၶီႈလႄႈ မၼ်းၼမ်ၼွၼ်းၵျွင်း မၼ်းၼမ်သွၵ်ႈပႄႇ ဢၼ်တီႈပႄႇၼႆႉ မၼ်းၼမ်ၵူႈၵေႃႈ မႆႈထမ်ႇမ မၼ်းၼမ်သင်ႇဢၢႆၼၼ်ႉၵေႃႈ မႆႈ။